ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႂ်းတွၼ်ႈၵၢၼ်ၼၼ်ႉ ႁဝ်းတေလႆႈ ၸၢင်ႈတိုဝ်းၵမ် တြႃးဢၼတ်ႉတဝိပတ်ႉသၼႃႇၼႆႉၼႆၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈသပ်းလႅင်း ၼႂ်းၵၢၼ်ၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇၼၼ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေ ပွင်ႇၸႅင်ႈလႅင်းၸႂ်လႄႈ ၶတ်းၸႂ်ၵျူဝ်းၸႃး ၼင်ႇႁိုဝ်လႄႈ ႁဝ်းပေႃးတေ ႁဵတ်းလႆႈ ႁတ်းလႆႈၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ် မၼ်းၵေႃႈပဵၼ် သုတမယၺၢၼ်ႇဢၼ်ၼိုင်ႈ။ ပေႃးႁဝ်းဢမ်ႇထွမ်ႇ ႁဝ်းဢမ်ႇၶဝ်ႈၸႂ်ၵေႃႈ ႁဝ်းၵေႃႈတေဢမ်ႇႁူႉ။ ဢၼ်ႁဝ်းၼင်ႈလပ်းတႃၽႃႇဝၼႃႇၼၼ်ႉ မၼ်းပဵၼ်ၽႃႇဝၼႃႇမယၺၢၼ်ႇ။ ဢၼ်ႁဝ်းၼင်ႈလပ်းတႃ ဢၼ်ႁဝ်းထွမ်ႇၼၼ်ႉ ပဵၼ်သုတမယၺၢၼ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းလီမီးၼၼ်ႉၼႃႇ။ တၢၼ်ႇႁဝ်းတေလႆႈၸၢင်ႈတိုဝ်းၵမ်ၵႂႃႇၸိူင်ႉႁိုဝ် ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ် လၢႆးၸၢင်ႈ လၢႆးၵမ် လၢႆးတိုဝ်းႁဝ်းၼၼ်ႉ သမ်ႉတေလႆႈႁဵတ်းၸိူင်ႉလႂ် မိူဝ်ႈႁူဝ်လူင်ငဝ်ႈပိုင်းမၼ်းၼၼ်ႉၼႆၵေႃႈ ၸင်ႇဝႃႈ ဢွၼ်တၢင်းသုတ်းၼႆၵေႃႈ မိူဝ်ႈႁဝ်းယၢမ်ႈ တေၼင်ႈတြႃး ဢၼတ်ႉတဝိပတ်ႉသၼႃႇၼၼ်ႉၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉ ၶႃသၢႆႉထပ်းတၢင်ႇၶႃၶႂႃ ဢၼ်ၼႆႉ ပေႃးႁဝ်းတၢင်ႇယဝ်ႉၵေႃႈ မိူၼ်ႁဝ်းၶီႇႁိူဝ်းလမ်းလဵဝ်ၵၼ်ၼႃႇ ယႃႇပေဝႅၼ်တူၵ်းၼမ်ႉၵေႃႈယဝ်ႉ တီႈဝႃႈႁဝ်းၶီႇႁင်းၵူၺ်းၵေႃႈ သမ်ႉဢမ်ႇၸႂ်ႈ ႁဝ်းၶီႇပဵၼ် 28 ၵေႃႉၼၼ်ႉၼႃႇ 28 29 ၵေႃႉ ၵူၼ်းႁေႃႈႁိူဝ်းမၼ်းၵေႃႈမီးယဝ်ႉၼႃႇ တေၵႂႃႇၵူဝ်သင် ပေႃးႁဝ်းၵႂႃႇႁင်းၵူၺ်း ၶီႇႁင်းၵူၺ်း လုၺ်းႁင်းၵူၺ်းတႄႉၵေႃႈ ၶႂ်ႈၵူဝ်ယူႇ ဢၼ်ၼႆႉ ႁဝ်းလူင်းႁိူဝ်းလမ်းလဵဝ်ၵၼ်ၼၼ်ႉၼႃႇ ဝႆႉၸႂ်တီႈၼၼ်ႈၼႃႇ ပေႃးႁဝ်းၵုမ်ႇၽိုၼ်ႉၵုမ်ႇၼိုင် ၵုမ်ႇၶၢႆႉၵုမ်ႇယၢႆႉ တိၵ်းတိၵ်းၵေႃႈ မိူၼ်ၼင်ႇႁဝ်းဝႅၼ်တူၵ်းၼမ်ႉၼၼ်ႉၼႃႇ ဝႅၼ်တူၵ်းၼမ်ႉၵေႃႈ ႁူႉဝႃႈတေၸူမ်ၼမ်ႉၼၼ်ႉၼႃႇ မေႃပူၼ်ႉလွင်ႈတၢင်းတုၵ်ႉၶလႆႈ ပေႃးဝႃႈမၼ်းတေၸူမ်လူင်းတၢင်းတႂ်ႈ ၸူမ်လူင်းတၢင်းတႂ်ႈ ဢၼ်ဝႃႈၼၼ်ႉ ပဵၼ်သင်လႃႇ တေၵႂႃႇၶိုၼ်းပဵၼ် သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆးၼၼ်ႉၼႃႇ။ ၵွပ်ႈပိူဝ်ႈၵမ်ႈၼမ်ၼၼ်ႉ ၸႂ်လေႃးၽႁဝ်းၼမ် ၸႂ်တေႃးသႁဝ်းၼမ် ၸႂ်မႃႇၼ တိတ်ႉထိ ၸႂ်ၵိလေႇသႃႇႁဝ်းၼႆႉ မၼ်းၼမ်ၼႃႇလူး။ ၵေႃႈယူႇႁေႃယူႇႁိူၼ်းၼႆႉ ႁဝ်းၸွမ်းၸႂ်မၼ်းၼႃႇၼႃႇ။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇၶတ်းၸႂ် ယႃႇပေၸွမ်းၸႂ်ပူၼ်ႉၼၼ်ႉၼႃႇ။ ၼင်ႇႁိုဝ်လႄႈ လေႃးၽႁဝ်းမၼ်းတေၵႄႇ ဢၼ်ႁဝ်းယၢမ်ႈၶႂ်ႈ ၶႂ်ႈပဵၼ်ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈၼၼ်ႉ ၼင်ႇႁိုဝ်မၼ်းပေႃးတေဝဝ်လူင်း ၼင်ႇႁိုဝ်မၼ်းပေႃးတေၵႄႇ ႁဝ်းဝႃႈမၼ်းမူတ်းၼႆၵေႃႈ ႁဝ်းမႃးထတ်းတူၺ်းဝႃႈ ဢေႃႈ ဢၼ်ၶႂ်ႈၶႂ်ႈပဵၼ်ၵဝ်ၼႆႉ မိူဝ်ႈၵူႈပွၵ်ႈၼႆႉ မိူဝ်ႈၵွၼ်ႇပႆႇႁဵတ်းၵၢၼ်တြႃးၼႆႉ ဢၼ်လႂ်ၵေႃႈ ၶႂ်ႈလႆႈၵႂႃႇသဵင်ႈသဵင်ႈဢႃႈ၊ ဢၼ်လႂ်မၼ်းၽိတ်းမၼ်းထုၵ်ႇၵေႃႈ ဢမ်ႇႁူႉဢႃႈ၊ လူဝ်ႇလႆႈၵူၺ်းဢႃႈ။ ဢေႃႈ ၵေႃႈၼႆ ႁဝ်းမႃးႁဵတ်းၵၢၼ်တြႃးယဝ်ႉၼႆႉ ယေႃးၵီႇႁဝ်းၶဝ် မၢင်ၵေႃႉမၢင်ၽူႈမၢင်ၵူၼ်းၼႆႉၵေႃႈ လႆႈႁဵတ်းမႃး ၼႂ်းၶၢဝ်းတၢင်း တီႈႁဝ်းမႃးပိုတ်ႇပၢင်တြႃး 3 ပီၼႆႉ ၼႂ်းၶၢဝ်းတၢင်း 12 ပွၵ်ႈၼႆႉၵေႃႈ မၢင်ၵေႃႉၵေႃႈ တေဢမ်ႇလွတ်ႈသေပွၵ်ႈ၊ မၢင်ၵေႃႉၵေႃႈ တေၶဝ်ႈ ပီလႂ်ၼိုင်ႈပွၵ်ႈ။ ဢၼ်ၼႆႉၵေႃႈ ႁဝ်းမႃးထတ်းတူၺ်း တူဝ်တူၺ်းၸႂ်ႁဝ်းၼႆႉၵေႃႈ လွင်ႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼႆႉ မၼ်းၵႄႇ။ ပေႃးဝႃႈမၼ်းၵႄႇၼႆ ပွင်ႇဝႃႈ သဵၼ်ႈတၢင်းဢၼ်ႁဝ်းႁဵတ်းၼႆႉ မၼ်းၶႂ်ႈမၢၼ်ႇဢႃႈ။ ဢမ်ႇၸႂ်ႈဝႃႈ ယႃႇပေႁႂ်ႈလုၵ်ႈလၢၼ်ႁဝ်း လႆႈႁီႉလႆႈၼႄးႁဝ်း သမ်ႉဝႃႈပဵၼ်ၵူၼ်းႁဵတ်းတြႃးဝႆႉၼႆ ပွၵ်ႈမႃးႁေႃမႃးႁိူၼ်း သမ်ႉၶီႈထႃႉၶီႈလႃႇၶီႈပွင်ႉ သမ်ႉလေႃးၽယႂ်ႇလိူဝ်ၵဝ်ႇ ဢၼ်ၼႆႉ ယႃႇပေႁႂ်ႈမၼ်းလႆႈငိၼ်းၸိူင်ႉၼၼ်ၼႃႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇဢဝ်ဢွၵ်ႇ ႁဝ်းယႃႇပေဢဝ်ၶဝ်ႈၼၼ်ႉၼႃႇ။ ဢၼ်ၼႆႉ ႁဝ်းထတ်းတူၺ်း မၼ်းၵေႃႈတိုၼ်းႁၼ်ၵမ်းလဵဝ်။ ၸႂ်ဢၼ်ႁဝ်းယၢမ်ႈမီးလေႃးၽၼၼ်ႉ ၸႂ်ဢၼ်ႁဝ်းယၢမ်ႈမီးတေႃးသ ၸႂ်လမ်ၸႂ်ၵမ်ႇ ၶီႈၸႂ်လမ်ၸႂ်ၵမ်ႇၸိူဝ်းၼၼ်ႉ ပေႃးႁဝ်းမႃးထတ်းတူၺ်း ပေႃးႁဝ်းမႃးႁဵတ်းၵၢၼ်တြႃးယဝ်ႉၼႆ မၼ်းသမ်ႉၵႄႇလူင်း မၼ်းသမ်ႉဝဝ်လူင်းၼႆ ပွင်ႇဝႃႈ ဢၼ်ႁဝ်းႁဵတ်းၼႆႉ မၼ်းၶႂ်ႈသၢင်ႇထုၵ်ႇဢႃႈ။ မူတ်းတႄႉ ႁဝ်းဢမ်ႇဝႃႈၼင်ႇၵဝ်ႇ ၵူၺ်းၵႃႈ မၼ်းၵႄႇလူင်း ဢၼ်ၶီႈၸႂ်လမ်ၸႂ်ၵမ်ႇၵေႃႈ ဢမ်ႇပေႃးၶႂ်ႈမီးဢႃႈ။ ဢမ်ႇၸႂ်ႈဝႃႈ ပွၵ်ႈၵႂႃႇႁိူၼ်းယဝ်ႉၼႆ သမ်ႉၸႂ်လမ်လိူဝ်ၵဝ်ႇ ၶီႈပွင်ႉၶီႈထႃႉလိူဝ်ၵဝ်ႇ သမ်ႉဝႃႈပဵၼ်ၵူၼ်းႁဵတ်းတြႃးဝႃႈ သမ်ႉၸႂ်ပွတ်းလိူဝ်ၵဝ်ႇထႅင်ႈ ဢၼ်ၼႆႉၵေႃႈ ယႃႇပေမၼ်းမီးၼႃႇၼေႃႈ။ ႁဝ်းမႃးထတ်းတူၺ်း ႁဝ်းၵေႃႈႁူႉလူး လွင်ႈမေႃးႁ လပ်းသိင်ႇၽိတ်းၼၼ်ႉၼႆႉ မိူဝ်ႈႁဝ်းယူႇႁေႃယူႇႁိူၼ်းၼႆႉ ႁဝ်းဢမ်ႇႁူႉၼႃႇ ဢၼ်လႂ်ၽိတ်းဢမ်ႇႁူႉ ဢၼ်လႂ်ထုၵ်ႇဢမ်ႇႁူႉ မၼ်းလူဝ်ႇႁႃငိုၼ်းၼႆႉ လႆႈမႃးတိၵ်းတိၵ်းၵူၺ်းၼႃႇ။ ၵၢၼ်တူဝ်ၸဝ်ႈၵဝ်ႇႁဵတ်းၼႆႉ ၸွင်ႇမၼ်းပဵၼ် သမ်ႇမႃႇဝႃႇၸႃႇႁ သမ်ႇမႃႇၵမ်ႇမၼ်ႇတႁ သမ်ႇမႃႇဢႃႇၸီႇဝႁ ၵၢၼ်တီႈဢၼ်ႁဝ်းႁဵတ်းၼၼ်ႉ ၸွင်ႇမၼ်းလွတ်ႈၽိတ်းယူႇႁႃႉၼႆ ႁဝ်းၵေႃႈဢမ်ႇႁူႉဢႃႈ။ ႁဵတ်းၵႂႃႇၵႂႃႇဝႃႈၵႂႃႇပဵၼ်ဢႃႈ လူဝ်ႇလႆႈငိုၼ်းၵူၺ်း။ ပိူၼ်ႈဝႃႈ ဢၼ်ၼႆႉလီႁဵတ်း ဢၼ်ၼႆႉလႆႈငိုၼ်းၼမ်ၵေႃႈ လူဝ်ႇႁဵတ်းၵူၺ်းဢႃႈ။ မၢင်ပွၵ်ႈၵေႃႈ ဢဝ်ဢႃႇယု ဢသၢၵ်ႈသၢႆၸႂ်ပိူၼ်ႈ မႃးလဵင်ႉဢသၢၵ်ႈသၢႆၸႂ်ႁဝ်း။ မၢင်ၽဝ်ႇမၢင်ပွၵ်ႈၵေႃႈ ၵႂႃႇပႅတ်ႉၵႂႃႇလႅၼ်ပိူၼ်ႈ ဢဝ်မႃးလဵင်ႉဢသၢၵ်ႈသၢႆၸႂ်ႁဝ်း။ မၢင်ၽဝ်ႇမၢင်ပွၵ်ႈၼႆႉၵေႃႈ ႁဵတ်းၽိတ်းသိၼ်ၽိတ်းထမ်းၼၼ်ႉၼႃႇ ၵႂႃႇလၵ်ႉၵႂႃႇၸူၼ်ပိူၼ်ႈ ၵႂႃႇပႅတ်ႉၵႂႃႇလႅၼ်ပိူၼ်ႈ ၵႂႃႇၵႃႉၶၢႆတီႈဢၼ်မၼ်းဢမ်ႇသၢင်ႇထုၵ်ႇမၢၼ်ႇမႅၼ်ႈသိုဝ်ႈၸႂ်ႈၸိူဝ်းၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇႁူႉၼၼ်ႉၼႃႇ။ ႁဝ်းထၢင်ႇဝႃႈ ပေႃးၽႂ်ၵႆႉၵေႃႈ မၼ်းလႆႈၵူၺ်း ၵၢၼ်ႁဵတ်းၵၢၼ်ႁၢၼ်ဝႃႈတႄႉ ႁဵတ်းသင်ၵေႃႈယဝ်ႉ မၼ်းလူဝ်ႇလႆႈငိုၼ်းၵေႃႈယဝ်ႉဢႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းဢမ်ႇႁူႉၼႆ ပွင်ႇဝႃႈ မေႃးႁမၼ်းသုမ်ႇဝႆႉ။ ၵႃႈၼႆႉ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ ဢေႃႈ ၵၢၼ်ဢၼ်ပႅတ်ႉပိူၼ်ႈ ၵၢၼ်ဢၼ်ႁဝ်းဢမ်ႇႁူႉလႄႈ ႁဝ်းႁဵတ်းၼႆႉ ထၢင်ႇဝႃႈမၼ်းၽိတ်းၼႆႉ ၶႅၼ်းၽိတ်းလူးၼၼ်ႉၼႃႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဵတ်းဢၼ်လႂ်ၵေႃႈယဝ်ႉဢႃႈ ပေႃးႁဝ်းဢမ်ႇႁူႉၼႆ ႁဵတ်းၽိတ်းတိၵ်းတိၵ်းဝႃႈ။ ပေႃးႁဝ်းႁူႉလႄႈႁဵတ်းၼႆႉ မၼ်းၽိတ်းဝႃႈ။ မၼ်းသၢၼ်ၶတ်းၵၼ်ၼႃႇ ပေႃးဢဝ်ၼႂ်းထမ်းလႄႈတၢင်းၼွၵ်ႈဝႃႈၼၼ်။ ၼႂ်းလေႃးၵသမ်ႉဝႃႈ မၼ်းဢမ်ႇႁူႉလႄႈ မၼ်းႁဵတ်းလႄႈ မၼ်းဢမ်ႇပေႃးၽိတ်းၼမ်ၼၼ်ႉၼႃႇ။ ပေႃးဢဝ်ၼႂ်းတြႃးဝႃႈၼႆတႄႉ ဢၼ်ဢမ်ႇႁူႉၼၼ်ႉဝႃႈ ႁဵတ်းသင်ၵေႃႈ ၽိတ်းတိၵ်းတိၵ်းဝႃႈ။ ဢၼ်ႁူႉၼႆႉ မၼ်းႁဵတ်းမၼ်းဢမ်ႇၽိတ်းဝႃႈ။ ပိူင်တႅၵ်ႈမၼ်းပဵၼ်ႁိုဝ်လႃႇ။ မၼ်းမိူၼ်ၼမ်ႉမူႇ မီးၼမ်ႉမူႇသွင်ၵွၵ်းၼၼ်ႉၼႃႇ။ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ ၼမ်ႉသႂ်မိူၼ်ၵၼ်ၼင်ႇၵဝ်ႇ။ ၵွၵ်းၼိုင်ႈသမ်ႉ ဢဝ်ၽုၼ်ႇသႂ်ႇ ဢဝ်ၽုၼ်ႇသႂ်ႇၵႂႃႇတိၵ်းတိၵ်း မၼ်းၵေႃႈလမ်ၵမ်ႇမႃး။ ၵူၺ်းၵႃႈ ၵွၵ်းၼိုင်ႈသမ်ႉ ဢဝ်ၵိူဝ်သႂ်ႇ ၵေႃႈၼႆ ပိူၼ်ႈသမ်ႉတေႁႂ်ႈႁဝ်းၵိၼ်ၼၼ်ႉၼႃႇ။ မိူဝ်ႈတေၵိၼ်ၵွၵ်းလႂ် ၼမ်ႉသွင်ၵွၵ်းၼႆႉ ၼမ်ႉၶုၼ်ႇတႄႉ ႁူႉဝႃႈမၼ်းဢမ်ႇၵိၼ်ၼၼ်ႉၼႃႇ မၼ်းၵေႃႈၵိုင်ႉၵၢင်ႉၵႂႃႇ ယၢပ်ႇၵိၼ်ၼမ်ႉမၼ်းသႂ်ဢႃႈ။ ၵူၺ်းၵႃႈ ပေႃးမၼ်းၵိၼ်ၶဝ်ႈၵႂႃႇၼႆႉ ပိူၼ်ႈသႂ်ႇၵိူဝ်ၼႃႇ မၼ်းဢမ်ႇၵိၼ်လႆႈဢႃႈ ၵမ်းၼၼ်ႉ။ ပေႃးမၼ်းႁူႉတႄႉ မၼ်းတေဢမ်ႇၵိၼ်ၼင်ႇၵဝ်ႇ။ ပေႃးမၼ်းႁူႉၵေႃႈ မၼ်းပဵၼ်ၼမ်ႉၵိူဝ် မၼ်းဢမ်ႇၵိၼ်ၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းဢမ်ႇႁူႉ မၼ်းၵိၼ်ၼႆႉ မၼ်းၸဵပ်းဢဝ်ၼႃႇ မၼ်းဢမ်ႇၵိၼ်လႆႈ လူဝ်ႇလႆႈထူမ်ႇပႅတ်ႈၼၼ်ႉၼႃႇ။ ၵမ်းၼႆႉ မိူၼ်ၼင်ႇ ၼမ်ႉတီႈဢၼ်မၼ်းသႂ်ႇၽုၼ်ႇ သႂ်ႇၵူမ်ႇဝႆႉၼၼ်ႉ မၼ်းၶုၼ်ႇဝႆႉလူး။ ပေႃးမၼ်းႁူႉၼႆ ႁဵတ်းၸိူင်ႉႁိုဝ် မၼ်းတေလႆႈၵိၼ်ၼေႃႈ ၼႆၵေႃႈ ပေႃးႁဝ်းထလွင်ၵႂႃႇ ထလွင်မႃး ၸႅတ်ႈၵႂႃႇ ၸႅတ်ႈမႃးၵေႃႈ လႆႈၵိၼ်ၼမ်ႉသႂ်ၼင်ႇၵဝ်ႇ။ ပေႃးႁဝ်းႁူႉၼႆ ႁဝ်းႁဵတ်းမၼ်းဢမ်ႇၽိတ်းဝႃႈ။ ဢၼ်ၼႆႉၵေႃႈ ပိူင်တႅၵ်ႈမၼ်းဢၼ်ၼိုင်ႈ။ ၵေႃႈၼႆ သွင်မႃးၼႆႉ မိူၼ်ၼင်ႇမၢၵ်ႇႁိၼ်ႁူၺ်ႇၼိုင်ႈ ပိူၼ်ႈၽဝ်ၾႆးဝႆႉလုၵ်ႉလုၵ်ႉ။ ၵေႃႈၼႆ ပိူၼ်ႈသမ်ႉႁႂ်ႈႁဝ်းမိူဝ်းဢဝ်မႃး ႁႂ်ႈမိူဝ်းယၢပ်ႇမႃး။ ၵွပ်ႈပိူဝ်ႈဢမ်ႇႁူႉ သမ်ႉၼႅတ်ႈၵႂႃႇယၢပ်ႇမႃးၼႆၵေႃႈ ႁူႉဝႃႈမၼ်းတေမႆႈၼၼ်ႉၼႃႇ။ ၵွပ်ႈပိူဝ်ႈပိူၼ်ႈၽဝ်ၾႆးမႆႈဝႆႉလႄႈ ႁဝ်းဢမ်ႇႁူႉ ႁဝ်းၵႂႃႇယၢပ်ႇၵေႃႈ ႁူႉဝႃႈမၼ်းမႆႈၼၼ်ႉၼႃႇ။ ပေႃးႁဝ်းႁူႉၼႆ ၵူၺ်းၵႃႈတေလႆႈယၢပ်ႇယူႇၼႆၵေႃႈ ၼင်ႇႁိုဝ်လႄႈ မၼ်းတေယၢပ်ႇမၼ်းမႆႈၵေႃႈ မၼ်းၵေႃႈတေမေႃဝူၼ်ႉမႃးၼႃႇ မၼ်းမိူၼ်ၼၼ်ဝႃႈ။ ပေႃးႁဝ်းႁဵတ်းလႄႈ ႁဝ်းဢမ်ႇႁူႉၼႆ ႁဵတ်းၼႆ ၽိတ်းတိၵ်းတိၵ်းဝႃႈ။ ပေႃးႁူႉၼႆ ႁဵတ်းမၼ်းၽိတ်းဝႃႈ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ တၢၼ်ႇဢၼ်ႁဝ်းဢမ်ႇပႆႇႁူႉၼႆၵေႃႈ ပေႃးႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးၼႆၵေႃႈ ႁဝ်းၵေႃႈႁူႉမႃးၼၼ်ႉၼႃႇ။ မေႃးႁဢၼ်မၼ်းမီးဝႆႉၼၼ်ႉ မႃႇၼ တိတ်ႉထိ ဢၼ်တီႈႁဝ်းယုမ်ႇယမ်ဝႃႈ ၵဝ်ၼႆႉ ၵဝ်ၵေႃႈႁဵတ်းမႃးၸေးယဝ်ႉဢႃႈ၊ ပိူၼ်ႈႁဵတ်းတႃႇၼ ၵဝ်ၵေႃႈႁဵတ်းဢႃႈ၊ ပိူၼ်ႈၵမ်သိၼ် ၵဝ်ၵေႃႈၵမ်သိၼ်မႃးယဝ်ႉဢႃႈ၊ ယူႇတီႈႁိူၼ်း ၵဝ်ၵေႃႈၼင်ႈယူႇ တြႃးတႄႉ 15 မိၼိတ်ႉ 21 ၽြႃးၵဝ်ၵေႃႈဝႆႈယူႇ မၢၵ်ႇၵေႃႈၵဝ်တူၵ်းယူႇ၊ ၵဝ်ၵေႃႈႁဵတ်းလႆႈယူႇၵူၺ်း မိူၼ်ၵၼ်ၼႃႇ ယူႇတီႈလႂ်ၵေႃႈ ၼႆၼႃႇ။ ဢၼ်ၼႆႉ ပိူၼ်ႈႁွင်ႉမႃႇၼဝႃႈ။ ၵေႃႈၼႆ ပေႃးႁဝ်းမႃးႁဵတ်းၵၢၼ်တီႈၼႆႈ မၼ်းၸႂ်ႁဝ်းတူၺ်း တီႈၵေႇသုတ်းမႃးၼႆႉ 2 ၸူဝ်ႈမူင်းယဝ်ႉၼႃႇ။ ဢဝ်ဢၼ်ႁဝ်းႁဵတ်းမႃးၼႆႉ တီႈတႄႉတႄႉ မၼ်းၸႂ်ႈႁဵတ်းတႄႉလူးၼႆ ၸွမ်းၸႂ်ဝႃႈလူးၼႆ။ ၵူၺ်းၵႃႈ ပေႃးသူတ်ႇ ပေႃးဝႃႈသမ်ႉ ႁိုင်ၵႃႈႁိုဝ်ၵေႃႈ သမ်ႉပဵၼ်သင်ၼင်ႇၵဝ်ႇ။ ၵူၺ်းၵႃႈ ပေႃးမႃးၼင်ႈၼႆ 15 မိၼိတ်ႉ 20 မိၼိတ်ႉ မၼ်းတေႃႈတႄႉ တေႁၼ်ၸဵပ်းမႃးၼႆ ၵွပ်ႈပိူဝ်ႈမၼ်းၸဵပ်းၼႃႇ မၼ်းၶၢမ်ႇလႆႈ ၵႃႈၵႃႈတေလႆႈၽိုၼ်ႉ ၵႃႈၵႃႈတေလႆႈပေႃးပႅတ်ႈ ၵႃႈၵႃႈတေလႆႈပေႃးပႅတ်ႈ။ ၵေႃႈၼႆ ႁဝ်းမႃးႁဵတ်းၵၢၼ်တြႃးတီႈၼႆႈၼႆႉ ႁဝ်းဝႃႈတီႈၵေႇသုတ်းမၼ်းတႄႉၵေႃႈ 2 ၸူဝ်ႈမူင်းၼႆႉ ပေႃးႁဝ်းၼင်ႈတၢင်ႇၵႂႃႇယဝ်ႉၼႆၵေႃႈ ႁဝ်းယႃႇပေၽိုၼ်ႉ ယႃႇပေၼိုင်ႈ။ ဢၼ်ၼႆႉပိူၼ်ႈႁွင်ႉဝႃႈ မၼ်းၶတ်းၸႂ်ႁဝ်း ႁဝ်းဢမ်ႇၸွမ်းၸႂ် ပွင်ႇဝႃႈၶတ်းၸႂ်။ ၵွပ်ႈပိူဝ်ႈႁဝ်းၸွမ်းမၼ်းမႃးသေႇသေႇ မၼ်းၵေႃႈဢမ်ႇမီးသင်လီမႃး။ ၸွမ်းယူႇၸိူင်ႉၵေႃႈ မၼ်းၵေႃႈထဝ်ႈတိၵ်းတိၵ်းၵူၺ်းၼင်ႇၵဝ်ႇ၊ ၸွမ်းၸႂ်ၸိူင်ႉၵေႃႈ မၼ်းတိုၼ်းပဵၼ်ယူႇတိၵ်းတိၵ်းၼင်ႇၵဝ်ႇ၊ ၸွမ်းၸိူင်ႉၵေႃႈ ဢမ်ႇပူၼ်ႉတၢင်းတၢႆၼင်ႇၵဝ်ႇ။ ၵမ်းၼႆႉ ႁဝ်းမႃးၶတ်းမၼ်းတူၺ်းလူး မၼ်းတေပဵၼ်ႁိုဝ်။ ဢၼ်ႁဝ်းဢမ်ႇယၢမ်ႈႁဵတ်း ႁဵတ်းၸၢမ်းတူၺ်းလူး၊ ဢၼ်ႁဝ်းဢမ်ႇယၢမ်ႈထိုင် ႁဵတ်းႁႂ်ႈမၼ်းထိုင်ၸၢမ်းတူၺ်းလူး။ ဢၼ်ႁဝ်းယၢမ်ႈၼင်ႈ 1 ၼႃႇရီႇၼႆႉ ၼင်ႇႁိုဝ်လႄႈ မၼ်းပေႃးတေပူၼ်ႉ 1 ၼႃႇရီႇၵႂႃႇ ပေႃးတေလႆႈ 1 ၼႃႇရီႇၶႂၢႆး 2 ၼႃႇရီႇၼႆႉ ၵဝ်တေၽိုၵ်းတူၺ်းလူး။ ဢၼ်ႁဝ်းယၢမ်ႈၽိုၵ်းၼႆႉ မွၵ်ႈ 10 ပွၵ်ႈၼႆႉ တေၸၢမ်းၽိုၼ်ႉ ၵဝ်ႈပွၵ်ႈ ပႅတ်ႇပွၵ်ႈ ၸဵတ်း ႁူၵ်း ႁႃႈ သီႇ သၢမ် သွင် ၼိုင်ႈ တီႈတႄႉတႄႉၵေႃႈ ဢမ်ႇၽိုၼ်ႉၼႆလီ ဢမ်ႇၽိုၼ်ႉၼႆလီလိူဝ်ပိူၼ်ႈ။ ပေႃးႁဝ်းၵုမ်ႇၵႃႈၽိုၼ်ႉတိၵ်းတိၵ်းၼႆ မၼ်းတေပဵၼ်တြႃးႁၢင်ႉပႅတ်ႈဢႃႈ။ ႁဝ်းဢမ်ႇလႆႈႁူႉၸၵ်းဢရသႃႇမၼ်းၼၼ်ႉၼႃႇ။ ပေႃးႁဝ်းၼင်ႈ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉဢႃႈ မိူၼ်ၼင်ႇႁဝ်းၶီႇႁိူဝ်းလမ်းလဵဝ်ၵၼ်ယဝ်ႉၼႆၵေႃႈ တီႈဝႃႈၵူဝ်ၼႆၵေႃႈ သမ်ႉၶီႇၸွမ်းၵၼ်။ တီႈဝႃႈဢမ်ႇႁူႉသဵၼ်ႈတၢင်းၼႆၵေႃႈ ၵူၼ်းႁေႃႈၵေႃႈ သမ်ႉႁေႃႈပၼ်ယူႇ၊ ႁဝ်းၵေႃႈလူဝ်ႇၵတ်းၵတ်းယဵၼ်ယဵၼ်ၼႆလႄႈ ယူႇၼႂ်းႁိူဝ်းၵႂႃႇ။ ပေႃးမိူဝ်ႈလႂ်ထိုင်ယဝ်ႉၼႆၵေႃႈ ႁဝ်းၵေႃႈလူဝ်ႇပေႃးမိူၼ်ပိူၼ်ႈ။ ဢၼ်ၼႆႉ ႁဝ်းဝႃႈ ပေႃးမႃးဝူၼ်ႉထတ်းသၢင်တူၺ်းလီၼႆ မၼ်းၵတ်းယဵၼ်ၵႃႈႁိုဝ်လႃႇ။ မၼ်းပဵၼ်ဢၼ်ယၢပ်ႇသေဢိတ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းဝႃႈ လၢႆးၵျၢင်ႉတိုဝ်းၵမ် ဢဝ်ၶႃတၢင်ႇဢဝ်ၼႆၵေႃႈ ႁဝ်းယႃႇပေဢဝ်လူင်းၼႆ လီလိူဝ်ပိူၼ်ႈ။ ပေႃးဝၢင်းၸိူဝ်းၵေႃႈ မိူဝ်ႈႁဝ်း ပေႃးမၼ်းၸဵပ်းၼႃႇလႃးလႃးၼႆၵေႃႈ ႁဝ်းၵွႆႈၵွႆႈ ၵွႆႈၵွႆႈ ၽိုၵ်းဢဝ်လွႆးလွႆးၼႃႇ ယႃႇပေၵိုင်ႉၵၢင်ႉ ၶိုၼ်ႈဝႆးပူၼ်ႉတီႈၼၼ်ႉၼႃႇ။ ပေႃးၼင်ႈထမ်ႇမတႃႇ မၼ်းႁၼ်ၸဵပ်းၼႆၵေႃႈ ႁဝ်းၵေႃႈတၢင်ႇတူၺ်း ဢဝ်ၶႃမႃးတၢင်ႇၶႃသၢႆႉ ၶႃသၢႆႉမႃးတၢင်ႇၶႃၶႂႃ။ ပေႃးမၼ်းယင်းပႆႇႁၼ်ၸဵပ်းၼႆၵေႃႈ ၼင်ႈမႁႃႇပရိၼ်ႇ ၼင်ႈၶတ်းၽဵတ်းတူၺ်းၼၼ်ႉၼႃႇ။ လမ်ႇလွင်ႈမၼ်းတႄႉ မၼ်းလူဝ်ႇႁၼ်ၸဵပ်း လူဝ်ႇႁၼ်တုၵ်ႉၶၵူၺ်းလူး။ ၵေႃႈႁဵတ်းၵႂႃႇလွႆးလွႆး ၽိုၵ်းၵႂႃႇ။ ၵူၺ်းၵႃႈ ယႃႇပေထွႆလင် ယႃႇပေယွၼ်ႇယၢၼ်းတၢင်းၶတ်းၸႂ်။ ၵႂႃႇၼႃႈၵေႃႈ ယႃႇပေပွၵ်ႈၶိုၼ်းတၢင်းလင်၊ ဢမ်ႇမျၢတ်ႈၵေႃႈ ယႃႇပေႁဝ်းသုမ်းဢႃႈ။ ၼႂ်းၸူဝ်ႈဢၼ်ႁဝ်းႁဵတ်းၵၢၼ်တြႃး ၼႂ်းၶၢဝ်းတၢင်း 3 ဝၼ်းမိူဝ်ႈၼႆႉၼႆၵေႃႈ လႆႈဝႃႈ ၼႂ်းသၢမ်ပုၼ်ႈတႄႉၵေႃႈ ၼိုင်ႈပုၼ်ႈၼႆႉ မၼ်းၶႂ်ႈၶဝ်ႈမႃးယဝ်ႉၼႃႇ၊ ၵိုတ်းထႅင်ႈသွင်ပုၼ်ႈ ပၢႆပၢႆဢိတ်းၵေႃႈ မၼ်းၵေႃႈတေယဝ်ႉၵႂႃႇ။ လႄႈၵေႃႈ ဝႃႈၼၼ်ၼႆ ႁႂ်ႈႁဝ်းဝူၼ်ႉတူၺ်း ဢၼ်လႂ်သေဢၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တီႈၸႂ်ႁဝ်း ၵူႈၸိူဝ်ႉၵူႈလွင်ႈၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵူၺ်းၵႃႈ မိူဝ်ႈႁဝ်းဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇႁၼ်ၸဵပ်းတိူဝ်ႉၼႆၵေႃႈ ဢမ်ႇၸၢင်ႈတူၺ်းတီႈလႂ်ၵေႃႈ တူၺ်းတီႈလူမ်းထူၺ်ႈၸႂ်ၵမ်းၼိုင်ႈၵွၼ်ႇ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်း တူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ ၵွပ်ႈပိူဝ်ႈလူမ်းထူၺ်ႈၸႂ်ၼႆႉ မၼ်းပဵၼ်ၵႃႇယဢၼ်ၼိုင်ႈ။ ၵွပ်ႈပိူဝ်ႈမီးမၼ်းၼႆႉ မၼ်းၸင်ႇတေမီးယူႇမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းႁဵတ်းၵၢၼ်ယူႇ၊ ၵွပ်ႈပိူဝ်ႈၶၼ်ႇထႃႇႁႃႈပိူင်ၼႆႉ ယင်းတိုၵ်ႉမီးယူႇၵေႃႈ မၼ်းၵေႃႈတိုၵ်ႉတေႁဵတ်းၵၢၼ်ယူႇတိၵ်းတိၵ်းၼၼ်ႉၼႃႇ။ မၼ်းဢမ်ႇၸၢင်ႈဝႃႈလႆႈ၊ မၼ်းၵေႃႈပဵၼ်ၵၢၼ်မၼ်းယူႇယဝ်ႉဢႃႈ။ ပေႃးဢမ်ႇမီးမၼ်းၵေႃႈ ႁဝ်းသမ်ႉဢမ်ႇၸၢင်ႈၵႂႃႇၼင်ႇၵဝ်ႇ။ ပေႃးမိူဝ်ႈလႂ်လူမ်းထူၺ်ႈၸႂ်ၵိုတ်းပႅတ်ႈယဝ်ႉၵေႃႈ မၼ်းဢမ်ႇၵႂႃႇလႆႈထႅင်ႈယဝ်ႉဢႃႈ။ မိူဝ်ႈယင်းတိုၵ်ႉမီးလူမ်းထူၺ်ႈၸႂ်ယူႇ မိူဝ်ႈၼမ်ႉမၼ်း မၼ်းတိုၵ်ႉမီးယူႇၼႆႉ ႁဝ်းလူဝ်ႇဢွၼ်မၼ်းၵႂႃႇတၢင်းလီတိၵ်းတိၵ်းၼၼ်ႉၼႃႇ။ ဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၵူၺ်း။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းလုၵ်ႉတီႈလႂ်မႃး။ ၽွၼ်းဢၵျူဝ်းၼႆႉ မၼ်းပဵၼ် ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ တုၵ်ႉၶသဵတ်ႈၸႃႇ ၼႆႉမၼ်းပဵၼ်ၽွၼ်းဢၵျူဝ်းတုၵ်ႉၶဝႆႉၼႃႇ။ ၼႂ်းဢၼ်ႁဝ်းၵိူတ်ႇထဝ်ႈပဵၼ်တၢႆမႃးၼႆႉ မၼ်းပဵၼ်တူဝ်တုၵ်ႉၶဝႆႉလူး။ ႁဝ်းသမ်ႉၶိုၼ်းလူဝ်ႇသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ မၼ်းပဵၼ်သင်။ ႁွင်ႉဝႃႈတူဝ်သမုတယသဵတ်ႈၸႃႇၼၼ်ႉ ႁဝ်းၵေႃႈသမ်ႉၶိုၼ်းလူဝ်ႇၼင်ႈလပ်းတႃၽႃႇဝၼႃႇတူၺ်း တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈ တီႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ မီးတူဝ်ႁဝ်းၼၼ်ႉ ၸွင်ႇမၼ်းပဵၼ်တူဝ်ၶွင်ႁဝ်းတႄႉ။ တေႃႇထိုင်ႁဝ်းပေႃးႁၼ်လွင်ႈတၢင်းဢၼ်မၢၼ်ႇမႅၼ်ႈၼၼ်ႉ ဢေႃႈ တီႈတႄႉမၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉလူး။ ပေႃးမၼ်းပဵၼ်တူဝ်ၶွင်ႁဝ်းတႄႉၼႆ ႁဝ်းလူဝ်ႇဢုပ်ႉပိူင်ႇလႆႈ။ ပေႃးမၼ်းပဵၼ်ၶႃၵဝ်ၼႆ ယႃႇပေမၼ်းၸဵပ်းလႄႈ၊ ပေႃးမၼ်းပဵၼ်ဢႅဝ်ၵဝ်ၼႆ ယႃႇပေမၼ်းၸဵပ်းလႄႈ၊ ပေႃးမၼ်းပဵၼ်ၵူၼ်ႈၵဝ်ၼႆ ယႃႇပေမၼ်းၸဵပ်းလႄႈ၊ ပေႃးမၼ်းပဵၼ်ႁူဝ်ၵဝ်ၼႆ ယႃႇပေမၼ်းၸဵပ်းလႄႈ။ ပေႃးမၼ်းပဵၼ်ၶွင်ၵဝ်တႄႉ မၼ်းၵေႃႈသမ်ႉၸဵပ်းယူႇတိၵ်းတိၵ်းလူးၼႆ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ၵဝ်လႄႈ မၼ်းၵေႃႈႁဵတ်းၵၢၼ်မၼ်းယူႇ။ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး မၼ်းပဵၼ်ထမ်ႇမၸၢတ်ႈ မၼ်းပဵၼ်သၽႃႇဝၶွင်မၼ်းယူႇဢႃႈ။ မၼ်းၵေႃႈမီးလွင်ႈတၢင်းၵိူတ်ႇၶိုၼ်ႈ တၢင်းယူႇလူႉၵႂႃႇ ၵိူတ်ႇၶိုၼ်ႈ တၢင်းယူႇလူႉၵႂႃႇတိၵ်းတိၵ်းဢႃႈ။ ႁဝ်းၶႂ်ႈၵႂႃႇၸီႉဢမ်ႇၸီႉ ႁဝ်းၶႂ်ႈၵႂႃႇတူၺ်းဢမ်ႇတူၺ်း ႁဝ်းၶႂ်ႈၵႂႃႇမၢတ်ႈဢမ်ႇမၢတ်ႈၵေႃႈ မၼ်းတိုၼ်းႁဵတ်းၵၢၼ်မၼ်းယူႇ တင်းဝၼ်းတင်းဝၼ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉ ႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ၶွင်ႁဝ်းၼၼ်ႉၼႃႇ၊ ပဵၼ်ၶၼ်ႇထႃႇၶွင်ႁဝ်း ပဵၼ်တူဝ်ၶွင်ႁဝ်း ပဵၼ်ၸႂ်ၶွင်ႁဝ်း ပဵၼ်ၸဵပ်းႁဝ်းၼၼ်ႉၼႃႇ။ ဢၼ်တူဝ်ဢၼ်ႁဝ်းၵႂႃႇယိုတ်းယပ်းၵပ်းမၼ်ႈ ၵႂၢမ်းယၢၵ်ႇၶႂ်ႈပဵၼ် ၶႂ်ႈပဵၼ်မိူၼ်ၼင်ႇၸႂ်ႁဝ်းၼၼ်ႉၼႃႇ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇတုၵ်ႉၶ။ ပေႃးႁဝ်းႁူႉႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶယဝ်ႉၼႆၵေႃႈ ႁဝ်းၵေႃႈသမ်ႉလူဝ်ႇဢဝ်ဢွၵ်ႇၼၼ်ႉၼႃႇ။ ၸဵပ်းၼႆႉၵေႃႈ ပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ မီးတူဝ်လႄႈ ၸင်ႇလႆႈမီးၸဵပ်း၊ ပေႃးဢမ်ႇမီးတူဝ်ၵေႃႈ ဢမ်ႇမီးၸဵပ်း။ တီႈတႄႉမၼ်းၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႃႇ၊ မၼ်းပဵၼ်ဢၼတ်ႉတ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ ဢမ်ႇဝၢင်းၶပ်းမၼ်းလႆႈ။ ၵႂၢမ်းထႆးႁွင်ႉဝႃႈ ၽိၸႃရၼႃ ဝူၼ်ႉဝၢင်းပဵၼ်ဢၼတ်ႉတ။ ဢၼ်ၼႆႉၼိုင်ႈ။ ၵေႃႈၼႆႉသွင်မႃးၼႆႉ ယူႇယူႇ ၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ မၢင်ပွၵ်ႈၼႆႉ ၸဵပ်းၼႆႉ မၼ်းပႆႇပေႉႁႅင်းတိူဝ်ႉၼႆႉ ၸႂ်မၼ်းသမ်ႉၶႂ်ႈပိဝ်လိူဝ်ၸဵပ်းၵေႃႈမီးလူး။ ပေႃးပဵၼ်ၼၼ်ၵေႃႈ မၼ်းၵေႃႈသၢင်ႇထုၵ်ႇဢႃႈ။ မၼ်းမႃးတီႈၸႂ်ၵေႃႈ ဢဝ်တီႈၸႂ်ၼၼ်ႉ ပဵၼ်တြႃးပႅတ်ႈၵမ်းလဵဝ်၊ ယႃႇပေႁႂ်ႈမၼ်းပွႆႇၵႂႃႇလွၵ်ႇလွၵ်ႇလၢႆလၢႆ၊ ယႃႇပေမၼ်းပူၼ်ႉၵႂႃႇလွၵ်ႇလွၵ်ႇလၢႆလၢႆ။ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵူၺ်းၵေႃႈ ယႃႇပေမၼ်းပူၼ်ႉၵႂႃႇလွၵ်ႇလွၵ်ႇလၢႆလၢႆ။ ၸႂ်တီႈမၼ်းဝူၼ်ႉယူႇၼႆႉၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ မၼ်းဝူၼ်ႉတၢင်းလင်ၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉတၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆႉၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉသင်လႃးလႃး။ ဢၼ်မၼ်းဝူၼ်ႉတၢင်းလင်ပူၼ်ႉမႃးၼႆႉ ပေႃးတေမႃးဝူၼ်ႉထတ်းသၢင်တူၺ်းလီလီ မၼ်းပဵၼ်ဢၼ်သုတ်းသဵင်ႈၵႂႃႇယဝ်ႉဢႃႈ။ ႁူႉဝႃႈမၼ်းတိုၼ်းဢဝ်ၶိုၼ်းလႆႈ။ မၼ်းပိူင်ႈမိူၼ်ၼင်ႇၵူၼ်းတီႈမၼ်းတၢႆပႅတ်ႈယဝ်ႉ၊ တေႁႂ်ႈမၼ်းတိုၼ်ႇမႃးၵေႃႈ ဢမ်ႇပဵၼ်လႆႈ။ မိူၼ်ၼင်ႇႁဝ်းၶီႈယဵဝ်ႈ တူၵ်းသႂ်ႇထင်ၶီႈယဵဝ်ႈယဝ်ႉၼႆၵေႃႈ ႁဝ်းတေပွၵ်ႈၵဵပ်းၵိၼ်ၶိုၼ်းႁႃႉ။ ၼမ်ႉတီႈမၼ်းလင်ႇလူင်းၽႅၼ်ႇလိၼ်ၼၼ်ႉ ႁဝ်းတေဢဝ်ပွၵ်ႈမႃးၶိုၼ်းၼၼ်ႉ မၼ်းၵေႃႈဢမ်ႇပဵၼ်လႆႈ။ မဵဝ်းဢၼ်ဢမ်ႇပဵၼ်လႆႈတႄႉၵေႃႈ ႁဝ်းၵေႃႈဢမ်ႇလူဝ်ႇၵႂႃႇသေၶိင်ႇသေၶၢဝ်းလႄႈ ဢဝ်မႃးဝူၼ်ႉယူႇတိၵ်းတိၵ်းဢႃႈ။ ပေႃးႁဝ်းမေႃသွၼ်တူဝ်သွၼ်ၸႂ်ၼႆၵေႃႈ တၢၼ်ႇမၼ်းတေဝူၼ်ႉၼမ်ၼႆၵေႃႈ မၼ်းတေဝူၼ်ႉၵႄႇမႃး။ ဢမ်ႇဝူၼ်ႉတႄႉၵေႃႈ မၼ်းၵေႃႈဢမ်ႇၸၢင်ႈဝႃႈလႆႈ။ ၶွင်ဝႃႈမၼ်းဢမ်ႇဢုပ်ႉပိူင်ႇလႆႈလူး။ မၼ်းပဵၼ်ထုင်းၸၢမ်ႇၼႃႇ မၼ်းတိုၼ်းပိဝ်ၵႂႃႇပိဝ်မႃးတိၵ်းတိၵ်းဢႃႈ။ ၵေႃႈၼႆ ပေႃးတၢင်းလင်မၼ်းဢမ်ႇဝူၼ်ႉယဝ်ႉၼႆ မၼ်းသမ်ႉၵႂႃႇဝူၼ်ႉလွင်ႈတၢင်းၼႃႈ၊ တၢင်းၼႃႈ မိူဝ်ႈၽုၵ်ႈမႃး ဝူင်ႈၼႃႈမႃး လိူၼ်ၼႃႈမႃး ပီၼႃႈမႃးၼႆႉ တေပဵၼ်ႁိုဝ်ၼႆ သမ်ႉၵႂႃႇထၢင်ႇယႂ်ႇတၢင်းၼႃႈ ၵမ်ႈၼမ်ၼႆႉ ဢလူဝ်း တၢင်းၼႃႈ မိူဝ်ႈၽုၵ်ႈမႃးၼႆႉ တေၶႅမ်ႉယူႇယဝ်ႉ၊ မိူဝ်ႈႁိုဝ်မႃး တေလီယူႇယဝ်ႉၼႆ သမ်ႉၵႂႃႇထၢင်ႇယႂ်ႇတၢင်းၼႃႈၼၼ်ႉ။ မၼ်းၵေႃႈမိူၼ်ၵူၼ်းၼွၼ်းလပ်းၼွၼ်းၽၼ်ဝႆႉၼင်ႇၵဝ်ႇ။ မိူၼ်ၼင်ႇၼွၼ်းလပ်းၽၼ်လီၼၼ်ႉ ဢလူဝ်း မွင်းၶႂ်ႈမိူင်းလႅင်းသေဢိတ်းဢႃႈ။ ပေႃးပဵၼ်လႆႈၼႆ ၶႂ်ႈသိုပ်ႇၼွၼ်းတင်းဝၼ်းၼႃႇ။ ပေႃးမၼ်းၽၼ်ယဝ်ႉၵေႃႈ ပျေႃႇပျေႃႇမူၼ်ႈမူၼ်ႈသေၼႆၼႆႉ။ ၵူၺ်းၵႃႈ ပေႃးၽၼ်ႁၼ်ဢၼ်မၼ်းပေႃးသၢင်ႇထုၵ်ႇၼႆၼႆႉ မွင်းမိူင်းလႅင်းဢႃႈ မိူဝ်ႈလႂ်ၵေႃႈမိူင်းလႅင်း။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းၵႂႃႇထၢင်ႇယႂ်ႇတၢင်းၼႃႈ။ ဢၼ်ႁဝ်းဝူၼ်ႉၵႂႃႇလွင်ႈတၢင်းၼႃႈၼၼ်ႉၼႆႉ မိူၼ်ၵူၼ်းၼွၼ်းလပ်းၵၼ်ၼႃႇ ဝူၼ်ႉတူၺ်းလီလီ။ ပေႃးမိုၼ်းတႃမႃးၵေႃႈ ႁၢႆမူတ်း ဢမ်ႇမီးသင်။ ၵမ်းၼႆႉ ဢၼ်မၼ်းႁၼ်ယူႇ ဢၼ်မၼ်းမႃးၸူးႁဝ်းယူႇ ႁဝ်းသမ်ႉတဵတ်ႈတဵတ်ႈ ယဵၼ်ယဵၼ်သီႇသီႇ။ ႁၼ်ယူႇ ၵူၺ်းၵႃႈၵေႃႈ သမ်ႉမႃးဝူၼ်ႉ၊ မၢင်ပွၵ်ႈဝူၼ်ႉၵႂႃႇၵေႃႈ သမ်ႉမႃးႁၼ်။ ၼႆႉၵေႃႈ ပိူၼ်ႈႁွင်ႉဝႃႈ ဝွတ်ႇ ပဵၼ်ဢဝိၸ်ႉၸႃႇ။ ၵမ်းၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉၼႆႉ မၼ်းတေမီးၶေႃႈထၢမ်မႃး။ ဢူဝ်း ၸႂ်ၼႆႉ ပဵၼ်တၢၼ်ႇၼႆႉတၢၼ်ႇလိူဝ်ၼေႃႈ၊ ႁဵတ်းသင်လႄႈပဵၼ်လႆႈဢႃႈ၊ ၵုမ်ႇၵႃႈၽူင်ႉၽူင်ႉ ပိဝ်ပိဝ် တိၵ်းတိၵ်းၼႆႉ ပေႃးဢမ်ႇထိင်းလႆႈလႃႇၼႆ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇထိင်းလႆႈလႃႇၼႆ၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ၸင်ႇတေဢမ်ႇထိင်းလႆႈ။ ႁဝ်းသမ်ႉထၢင်ႇဝႃႈ ပဵၼ်ၶွင်ႁဝ်းဢေႃႈ၊ ဢတ်ႉတသမ်ႉဝႃႈ ပဵၼ်ၸႂ်ၵဝ်တူဝ်ၵဝ်။ ပေႃးပဵၼ်ၼၼ်မႃးၼႆၵေႃႈ မိတ်ႉသႃႇတိတ်ႉထိ ၶဝ်ႈမႃးယဝ်ႉၼႆၵေႃႈ မိတ်ႉသႃႇတိတ်ႉထိ ႁၼ်ဝႃႈ ပဵၼ်တူဝ်ၵဝ်ၸႂ်ၵဝ်။ မိတ်ႉသႃႇသင်ႇၵပ်ႉပ သမ်ႉဝူၼ်ႉဝႃႈ မိူဝ်ႈၼႆႉၼႆႉ ၵဝ်ၵိၼ်ၶဝ်ႈၼႆႉ ဢမ်ႇပေႃးၶႂ်ႈမႅၼ်ႈယဝ်ႉ၊ ၵဝ်ၵိၼ်ဢၼ်ၼႆႉ ဢမ်ႇပေႃးၶႂ်ႈထုၵ်ႇယဝ်ႉ၊ ယေႃးၵႃႇၼႂ်းတပ်းၼႂ်းသႆႈၵဝ်ၼႆႉ ပေႃႇယဝ်ႉၼႆ၊ ၵဝ်ပဵၼ်ႁူင်းၶဝ်ႈၼႆ၊ ၵွပ်ႈပိူဝ်ႈၵဝ်မႃးၼင်ႈတြႃးၼႆႉ ဝၢႆးလႃႈၼႆႉ ၵဝ်ဢမ်ႇလႆႈၵိၼ်ၶဝ်ႈလႄႈ ႁူင်းၶဝ်ႈၵဝ်ၵဝ်ၼႆ၊ ၵဝ်ပဵၼ်ရူၵ်ႈၵၽေႃႉ ပဵၼ်ဢသႃႇဢဵင်ႇ ပဵၼ်ႁူင်းၶဝ်ႈၼႆ၊ တပ်းၵဝ်ဢမ်ႇလီၼႆ ပွတ်ႇၵဝ်ဢမ်ႇလီၼႆ ၼႆႉ မၼ်းမႃးၵူႈၸိူဝ်ႉၵူႈလွင်ႈဢႃႈ ၵမ်းၼၼ်ႉ။ ၵမ်းၼႆႉ မၼ်းတေၶိုင်ပွင်ၵၢၼ်ဢႃႈ တေႁဵတ်းႁိုဝ်ၼႆ တေပွၵ်ႈၶိုၼ်းၼႆႁႃႉၼႆ 3 ဝၼ်းယဝ်ႉလူး ဢမ်ႇပဵၼ်သင်ၼင်ႇၵဝ်ႇၵႃႈ၊ ပိူၼ်ႈတေဢမ်ႇဝႃႈၼင်ႇၵဝ်ႇၵႃႈ။ ပေႃးပူၼ်ႉ 3 ဝၼ်းတႄႉၵေႃႈ ၼႆႉ မၼ်းတေႁႃၶေႃႈဢၢင်ႈ၊ မၼ်းတေႁႃၶေႃႈဢၢင်ႈ။ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉၼႆႉ မၼ်းပေႃးပွႆႇမၼ်းႁၼ်ၽိတ်းဝူၼ်ႉၽိတ်းယူႇတိၵ်းတိၵ်းၼႆႉ မၼ်းတိုၼ်းႁႃလွင်ႈတၢင်းမၼ်းဢႃႈ။ ၼင်ႇႁိုဝ်လႄႈ မၼ်းပေႃးတေၸွမ်းၸႂ်မၼ်းလႆႈၼႆႉ မၼ်းတိုၼ်းႁႃလွၵ်းလၢႆးမၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉမီးယုမ်ႇဝႃႈ မီးတူဝ်ၵဝ်ၸႂ်ၵဝ်တိၵ်းတိၵ်းၵေႃႈ ပေႃးမီးတူဝ်ၵဝ်ၸႂ်ၵဝ်တိၵ်းတိၵ်းၵေႃႈ ႁၵ်ႉတူဝ်ၵူဝ်တၢႆဢဝ်တိၵ်းတိၵ်းၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇတေဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပိင်ႇၺႃႇ ဢွၼ်ႁူဝ်ထူဝ်းၼႃႈလႄႈ ၼင်ႇႁိုဝ်လႄႈ လွင်ႈတၢင်းႁၼ်ၽိတ်းၼႆႉ မၼ်းတေဢမ်ႇႁၼ်ပူၼ်ႉတီႈပူၼ်ႉတၢင်းၼႃႇ တေဢမ်ႇလူၼ်ႉလိူဝ်ပူၼ်ႉၼႃႇလႄႈ ႁဝ်းၸင်ႇတေငၢမ်ႇသႂ်ႇ ငၢမ်ႇသႂ်ႇ ပေႃးမၼ်းပေႃႇမႃးၼႆၵေႃႈ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ၶဝ်ႈသႂ်ႇ ၶဝ်ႈသႂ်ႇ။ မိတ်ႉသႃႇတိတ်ႉထိ သမ်ႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်။ မိတ်ႉသႃႇသင်ႇၵပ်ႉပၵေႃႈ ပေႃးပဵၼ်ၼၼ်ၵေႃႈ ၽိုၼ်ႉပၼ်လႆႈ ၼိုင်ပၼ်လႆႈ ၶၢႆႉပၼ်လႆႈ ယၢႆႈပၼ်လႆႈ ႁဵတ်းၸိူင်ႉၵေႃႈတိူၵ်ႈ ပေႃးၸိူင်ႉၼၼ်ၵေႃႈ ပွၵ်ႈၶိုၼ်းၼႆလႄႈၼႆ ၵွႆၼမ်ႉမၼ်းဢဝ်ၼၼ်ႉ ၵိလေႇသႃႇၼႆႉ မၼ်းတိုၼ်းႁႄႉႁပ်ႉတပ်ႉဝႆႉ ၵူႈၶိင်ႇၵူႈၶၢဝ်းယၢမ်းၼေႃႈ။ မၼ်းတိုၼ်းပၼ်ႁဝ်းႁႅင်း ပၼ်ႁႅင်းႁဝ်းသေႇသေႇၼၼ်ႉ ၼင်ႇႁိုဝ်ႁဝ်းပေႃးတေၵၢၼ်ႉ ၼင်ႇႁိုဝ်ႁဝ်းပေႃးတေၵူဝ် ၼင်ႇႁိုဝ်ႁဝ်းပေႃးတေၽိုၼ်ႉတေၼိုင်ၼၼ်ႉ။ ၵူၺ်းၵႃႈ ၽိုၼ်ႉၼိုင်တၢၼ်ႇႁိုဝ်ၼႆၵေႃႈ မၼ်းၵေႃႈဢမ်ႇယဝ်ႉလႆႈ မၼ်းၵေႃႈတိုၼ်းၸဵပ်းယူႇတိၵ်းတိၵ်းၵူၺ်းၼင်ႇၵဝ်ႇ။ ၵမ်းၼႆႉ တႃႇတေပေႉမၼ်းၼၼ်ႉ ဢဝ်လွင်ႈတၢင်းသမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ်။ ပေႃးမၼ်းႁိုဝ်ၼိုင် ႁိုဝ်ၽိုၼ်ႉ ႁိုဝ်တူင်ႉ ႁိုဝ်ၶၢႆႉ ႁိုဝ်လၢႆႈၵေႃႈ ၵဝ်ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ႁိုဝ်ၵေႃႈယဝ်ႉဢႃႈ။ ၼႂ်းၶၼ်ႇထႃႇႁႃႈပိူင်ၼႆႉ ၵဝ်ပေႃးလူႇပၼ်ၽြႃးယဝ်ႉလူး၊ ၵဝ်ပေႃးလူႇပၼ်တြႃးယဝ်ႉလူး၊ ၵဝ်ပေႃးလူႇပၼ်သင်ႇၶႃႇယဝ်ႉလူး။ ပေႃးၵဝ်တေဢဝ်ၶိုၼ်းၼႆ ပွင်ႇဝႃႈ ၵဝ်ထုၵ်ႇၼီႈယဝ်ႉဢေႃႈ၊ ၵဝ်တေထုၵ်ႇၼီႈယဝ်ႉၼႆ ၵဝ်တေဢမ်ႇတႅၼ်းၼီႈသဵင်ႈဢီႈပွၵ်ႈဢႃႈ။ ၵူၼ်းႁဝ်းဝူၼ်ႉတူၺ်းလီလီ ပေႃးမီးၼီႈၼႆ ၸွင်ႇမၼ်းပျေႃႇ။ ၼီႈၵဝ်ႇၵေႃႈ ဢမ်ႇတႅၼ်းသၢႆႈၶိုၼ်း ဢမ်ႇသၢႆႈလႆႈ၊ ၼီႈမႂ်ႇသမ်ႉ ပေႃးတေႁႃထႅင်ႈယဝ်ႉၼႃႇ။ ၵူၼ်းႁဝ်းၼႆႉ မၼ်းလူဝ်ႇမီး၊ ဢမ်ႇမီးၼီႈၼႆ မၼ်းသၵ်ႉသႃႇၵိုဝ်းလႃႈ။ ၵူၼ်းႁဝ်းပေႃးမီးၼီႈၼႆ ယူႇတီႈလႂ်ၵေႃႈ ဢမ်ႇၵတ်းယဵၼ်ၼေႃႈ။ ၼၼ်ႉၼႃႇ ပွင်ႇဝႃႈၸိူင်ႉၼၼ်ၼႃႇ၊ ပွင်ႇဝႃႈ ပေႃးႁဝ်းလူႇၶၼ်ႇထႃႇႁႃႈပိူင် ပၼ်ၽြႃး တြႃး သင်ႇၶႃႇယဝ်ႉ ႁဝ်းသမ်ႉ ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၶၢႆႉ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း ၼႄဢၼ်ၼၼ်ႉ ၼႄဢၼ်ၼႆႉ ယူႇတိၵ်းတိၵ်းၼႆႉ ၼႆႉပွင်ႇဝႃႈ ႁဝ်းဢမ်ႇလူႇတႄႉ။ ႁဝ်းလႅၼ်ၽြႃးတြႃးသင်ႇၶႃႇဝႃႈ ၵေႃႈဝူၼ်ႉၸိူင်ႉၼႆ ၼင်ႇႁိုဝ်လႄႈ ႁဝ်းပေႃးတေမီးလွင်ႈတၢင်းၼမ်ႉၵတ်ႉ လွင်ႈတၢင်းႁတ်းႁၢၼ်ၼႆလႄႈ ႁဵတ်းၵၢၼ်မၼ်းၵႂႃႇလႆႈၼၼ်ႉ ဢဝ်လွၵ်းလႂ်ၵေႃႈယဝ်ႉ ႁဝ်းလူဝ်ႇမီးလွင်ႈတၢင်းယိူၼ်ႉ မီးလွင်ႈတၢင်းဢူတ်းလႄႈလႄႈၵႂႃႇ တီႈၵႄႈ လွၵ်းလၢႆးဢၼ်ႁဝ်းမႃးသပ်းလႅင်းပၼ်ၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေမီးထၢတ်ႈၸႂ် ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇၼိုင်ၽိုၼ်ႉတူင်ႉ ဢမ်ႇၶၢႆႉၼၼ်ႉ ၼင်ႇႁိုဝ်ႁဝ်းပေႃးတေလွတ်ႈၾင်ႇထိုင်ၾင်ႇ မိူၼ်ႁဝ်းၶီႇႁိူဝ်းလမ်းလဵဝ်ၵၼ်ယဝ်ႉၼႃႇ။ ၼင်ႇႁိုဝ်လႄႈ ပေႃးတေႁွတ်ႈၾင်ႇ ႁဝ်းတေဢမ်ႇလႅၼ်တူၵ်းၼမ်ႉတႄႉ ဝူၼ်ႉၸိူင်ႉၼႆ မိူၼ်ႁဝ်းယူႇၼမ်ႉပၢင်ႇလၢႆႇလူင်ဢၼ်ၼႆႉ ဢၼ်ၼႆႉမၼ်းတႃႇတေၽၢႆႈပူၼ်ႉၼႂ်းၵႃႇမေႃးၶလူင်ဢၼ်ၼႆႉ။ ပေႃးႁဝ်းၵိုတ်းဢႄ ႁဝ်းၵူဝ် ႁဝ်းၵႃႉၼႄ ႁဝ်းၶၢၼ်ႉၼႄ ႁဝ်းၽိုၼ်ႉႁဝ်းၼိုင်ၵေႃႈ ဝႅၼ်တူၵ်းၼမ်ႉဢဝ် မၼ်းတေပူၼ်ႉလႆႈဢီႈပွၵ်ႈယဝ်ႉလႃႇ ၵႃႇမေႃးၶဝႃႈၼၼ်ႉ။ ၵူၺ်းၵႃႈ ပေႃးႁဝ်းဢမ်ႇၼိုင်ၽိုၼ်ႉတူင်ႉၶၢႆႉ ႁဵတ်းၵႂႃႇမၢၼ်ႇမၢၼ်ႇ မျၢတ်ႈၵေႃႈႁဝ်းဢမ်ႇသုမ်း ႁဝ်းၼင်ႈသိုဝ်ႈၵေႃႈၼင်ႈၵႂႃႇ ၼင်ႇႁိုဝ်လႄႈ မၼ်းပေႃးတေၼိမ်သဝ်းၵႂႃႇ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇဝႅၼ်တူၵ်း ၼမ်ႉၸူမ်လူင်းတၢင်းတႂ်ႈၼၼ်ႉ။ ပေႃးႁဵတ်းၸိူင်ႉၼႆယူႇတိၵ်းတိၵ်းၼႆၵေႃႈ မၼ်းမိူၼ်ၼင်ႇ ပေႃးႁဝ်းႁဵတ်းၵၢၼ်တြႃး တြႃးၵမ်းလႂ်ၵမ်းၼၼ်ႉ ပူၼ်ႉၵႂႃႇၵေႃႈ မၼ်းမိူၼ်ၼင်ႇဝဝ်တူဝ်ဝဝ်ၸႂ်ဢႃႈ။ ပေႃးႁဝ်းၵုမ်ႇၽိုၼ်ႉၵုမ်ႇၼိုင်ၼႆ ၸႂ်ၵေႃႈသုၵ်ႉသၵ်ႉ ၸႂ်ၵေႃႈဢမ်ႇၼိမ် ၸႂ်ၵေႃႈပူင်ႉပူင်ႉပိဝ်ပိဝ် မိူၼ်ၼင်ႇႁဝ်းႁဵတ်းၵၢၼ်ဢမ်ႇယဝ်ႉႁိုဝ်ပွၵ်ႈဢႃႈ။ ၵူၺ်းၵႃႈ ဢၼ်လႆႈဢမ်ႇလႆႈတႄႉ မၼ်းပဵၼ်လမ်ႇလွင်ႈ မၼ်းဢမ်ႇလူဝ်ႇလႆႈ မၼ်းဢမ်ႇလူဝ်ႇပဵၼ်ၼၼ်ႉၼႃႇလီ ဢမ်ႇလူဝ်ႇၶႂ်ႈပဵၼ်ဢႃႈ။ ဢရိယႃႇ ဢမ်ႇလူဝ်ႇၶႂ်ႈပဵၼ်ဢႃႈ ရႁၼ်းတႃႇ ပၸ်ႉၸေႇၵပုတ်ႉထ ၽြႃးပဵၼ်ၸဝ်ႈၼၼ်ႉ ဢၼ်ၶႂ်ႈပဵၼ်ၵေႃႈ မၼ်းယင်းၶႂ်ႈယၢၵ်ႇၵွၼ်ႇၼႃႇ ၶႂ်ႈပဵၼ်ၼၼ်ႉၼႃႇ။ ႁဝ်းလူဝ်ႇမီးၼႃႈတီႈပုၼ်ႈၽွၼ်းၼႆႉ ႁဵတ်းၵၢၼ်မၼ်းတိၵ်းတိၵ်းၵူၺ်း။ ႁဵတ်းၵၢၼ်ဢၵျွင်းသုၶ ႁဵတ်းၵၢၼ်ႁဵတ်ႇဢၵျွင်းသုၶတိၵ်းတိၵ်း ၽူၼ်ဢၵျူဝ်းသုၶ ဢၼ်ဝႃႈတႄႉ ယႃႇပေမုင်ႈမွင်း မၼ်းတေမႃးႁင်းၵူၺ်းမၼ်းၵူၺ်း။ မၢင်ပွၵ်ႈ ႁဝ်းယႃႇပေၶႂ်ႈလႆႈပူၼ်ႉ ၶႂ်ႈလႆႈၼႃႇၵေႃႈဢမ်ႇလီ ၶၢၼ်ႉၼႃႇၵေႃႈသမ်ႉဢမ်ႇလီ ႁဵတ်းမၢၼ်ႇမၢၼ်ႇၼၼ်ႉၼႃႇ။ ပုၼ်ႈၽွၼ်းႁဝ်းလူဝ်ႇႁဵတ်းၼႆၵေႃႈ ႁဝ်းၵေႃႈႁဵတ်းၸၢင်ႈတိုဝ်းၵမ်ၵႂႃႇ။ ႁႂ်ႈႁဝ်းထိင်းတူဝ်ထိင်းၸႂ်ၵႂႃႇ ယႃႇပေၸွမ်းတူဝ်ၸွမ်းၸႂ် ႁႂ်ႈႁဝ်းၶတ်းၸႂ် ၶတ်းမၼ်း ယႃႇပေၸွမ်းမၼ်း။ မၼ်းႁႂ်ႈၼိုင်ႁႂ်ႈၽိုၼ်ႉၵေႃႈ ယႃႇပေၼိုင် ယႃႇပေၽိုၼ်ႉ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵေႃႈ မၼ်းၵေႃႈထိုင်မိူဝ်ႈလႂ်မိူဝ်ႈၼၼ်ႉ။ ၵေႃႈလွင်းဝူၼ်ႉတူၺ်းလီလီ မိူၼ်ႁဝ်းၼင်ႈၼၼ်ႉၼႃႇ ပေႃးႁဝ်းၼင်ႈတၢင်ႇလႄႈသင် ပေႃးထိုင်မိူဝ်ႈ 2 ၸူဝ်ႈမူင်းမႃး မၼ်းယဝ်ႉၵႂႃႇၼႆႉ မၼ်းဝဝ်တူဝ်ဝဝ်ၸႂ်ၼႃႇ။ မိူဝ်ႈႁဝ်းႁဵတ်းၵၢၼ်ၼႆႉ မၼ်းဢသင်လိူဝ်ၸႂ်ၼႃႇ။ ထိုင်တီႈပေႃးၵေႃႈ သမ်ႉႁၢႆမူတ်း ဝဝ်မူတ်းၼင်ႇၵဝ်ႇဢႃႈ။ မၼ်းမိူၼ်ၼင်ႇ မၼ်းဢိမ်ႇဝႆႉဢႃႈ။ မိူၼ်ၼင်ႇမၼ်းထုၵ်ႇၼီႈဢႃႈ ၼီႈမၼ်းၵေႃႈသၢႆႈယဝ်ႉဢႃႈ။ မၼ်းမိူၼ်ၼင်ႇဝဝ်တူဝ်ဝဝ်ၸႂ်ဝႆႉဢႃႈ။ ပေႃးႁဝ်းယၢမ်ႈႁဵတ်းသေႇသေႇ ႁဝ်းတေႁူႉ။ ပေႃးႁဝ်းဢမ်ႇၽိုၼ်ႉၼၼ်ႉ မၼ်းမိူၼ်ၼင်ႇ ၸွင်ႇဝႃႈဢွင်ႇပေႉဝၢၼ်ႈပေႉမိူင်း ဢွင်ႇပေႉပိူၼ်ႈၵေႃႈ မၼ်းဢမ်ႇၵတ်းယဵၼ်လူး။ လႆႈဝၢၼ်ႈလႆႈမိူင်းၵေႃႈ မၼ်းဢမ်ႇၵတ်းယဵၼ်ၼႃႇ။ ဢၼ်ႁဝ်းဢွင်ႇပေႉၸႂ်ၼႆႉ ၵတ်းယဵၼ်ၼႃႇ။ မၼ်းၵႂႃႇသုၵ်ႉသၵ်ႉၽႂ်ဢႃႈ၊ ယူႇတီႈလႂ်သဝ်းတီႈလႂ် ယူႇႁင်းၵူၺ်း ယူႇတီႈထိူၼ်ႇတီႈပႃႇ ယူႇၼႂ်းၵႄႈၵၢင်ၵူၼ်းၵေႃႈ မၼ်းဢမ်ႇတုၵ်ႉၶဢႃႈ ပေႃးႁဝ်းဢွင်ႇပေႉၸႂ်။ ပေႃးႁဝ်းဢမ်ႇဢွင်ႇပေႉၸႂ်ၼႆၼႆႉ ယူႇႁင်းၵူၺ်းၵေႃႈတုၵ်ႉၶ သမ်ႉၶႂ်ႈမီးၵေႃႉမီးၵူႈ။ ထိုင်တီႈမီးၵေႃႉမီးၵူႈမႃးၵေႃႈ သမ်ႉတုၵ်ႉၶထႅင်ႈ။ ဢမ်ႇၸႂ်ႈသူပ်းလဵဝ်ၵေႃႉလဵဝ်လူး။ မီးလုၵ်ႈမီးလၢၼ်မီးလႅၼ်မႃးၼႆၵေႃႈ လၢႆလၢႆၵေႃႉလၢႆလၢႆသူပ်းမႃးၼႃႇ။ ၵူၼ်းၼမ်ၵေႃႈသူပ်းၼမ်ဢဝ်ၼႃႇၵမ်းၼႆႉ၊ ၵူၼ်းၼမ်ၵေႃႈလူဝ်ႇႁႃၼမ်ဢဝ်ၼႃႇၵမ်းၼႆႉ။ လဵင်ႉလုၵ်ႈၵေႃႈ ဢမ်ႇၵႃးလဵင်ႉလၢၼ်ၼႃႇၵမ်းၼႆႉ၊ လဵင်ႉလၢၼ်ၵေႃႈ ဢမ်ႇၵႃးလဵင်ႉလႅၼ်ၼႃႇ။ ပေႃးဢမ်ႇတၼ်းႁေပွၵ်ႈၼၼ်ႉၼႃႇ ပေႃးတေမႃးႁဵတ်းၵၢၼ်တြႃးၼႆႉ ဢလူဝ်း လုၵ်ႈၵဝ်ပႆႇပေႉတူဝ်တိူဝ်ႉ၊ ပေႃးလုၵ်ႈၵဝ်ပေႉတူဝ်မႃး ၵဝ်တေမႃးႁဵတ်းၵႂႃႇ၊ ႁဵတ်းၵႂႃႇႁဵတ်းမႃး လုၵ်ႈၶဝ်သမ်ႉမီးလၢၼ်ထႅင်ႈ။ လူဝ်ႇတူၺ်းလၢၼ်ၼႆႉ ထိုင်ပေႃးတၢႆၵေႃႈ မၼ်းဢမ်ႇတၼ်းႁေပွၵ်ႈဢႃႈ ၵၢၼ်ဢၼ်ဝႃႈၼၼ်ႉ။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၵၢၼ်ႁဝ်းမၼ်းဢမ်ႇယဝ်ႉႁေပွၵ်ႈဢႃႈ။ ၵေႃႈယူႇႁေႃယူႇႁိူၼ်းၵေႃႈ တင်းဝၼ်းတင်းၸဝ်ႉ ၸဝ်ႉၸဝ်ႉမႃး ပေႃးလူဝ်ႇႁဵတ်းလူဝ်ႇႁႃ လူဝ်ႇၵႂႃႇႁႃၵၢတ်ႇၶဝ်ႈၵၢတ်ႇ လူဝ်ႇၵႂႃႇႁႃၵႃႉႁႃၶၢႆ ပွၵ်ႈမႃးႁေႃမႃးႁိူၼ်း ၵေႃႈလူဝ်ႇပတ်းလူဝ်ႇၽဵဝ်ႈ လူဝ်ႇႁဵတ်းၶဝ်ႈႁဵတ်းၽၵ်း လူဝ်ႇတူၺ်း မၼ်းဢမ်ႇယဝ်ႉႁေပွၵ်ႈဢႃႈ။ တေႃႇၼႆႉထိုင်တၢႆၵေႃႈ ဢမ်ႇပႆႇယဝ်ႉ။ ပေႃးတေဢဝ်ၵၢၼ်ၵူၼ်းဝႃႈတႄႉ ၸွင်ႇဝႃႈ ဢၼ်ၵၢၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉ မၼ်းပဵၼ်ပုၼ်ႈတႃႇသုၼ်ႇတူဝ်ၽႂ်သုၼ်ႇတူဝ်မၼ်း။ တူၺ်းလွင်ႈဝၢၼ်ႈမိူင်းမိူဝ်ႈလဵဝ်ၵေႃႈ ပဵၼ်ၵႂႃႇပဵၼ်မႃး မၼ်းမီးမိူဝ်ႈၵတ်းမိူဝ်ႈယဵၼ်ၼေႃႈ။ ၽေးမၼ်းမီးလၢႆၽေးၼႃႇၼေႃႈ။ ၽေးဝၢၼ်ႈၽေးမိူင်း ၽေးၶုၼ်ၽေးၸဝ်ႈ ၽေးသၽႃႇဝ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းလီၵူဝ်ဢႃႈ။ တူၺ်းလူး ၼႂ်းမိူင်းတႃႈၶီႈလဵၵ်းၼႆႉ ၼမ်ႉတွင်ႉထူၼ်ႈဢီႈပွၵ်ႈၵေႃႈၼႆႉ ၸဵတ်းပွၵ်ႈပႅတ်ႇပွၵ်ႈၵေႃႈၼႆႉ ၵဝ်ႈပွၵ်ႈၵေႃႈၼႆႉ မိူဝ်ႈၼႆႉ ၼမ်ႉမႃးထူမ်ႈမူတ်းတိၵ်းတိၵ်းၼႆႉ တေႁဵတ်းႁိုဝ်ၼၼ်ႉ ယူႇတီႈလႂ်ၵေႃႈ ဢမ်ႇလွတ်ႈလႆႈၼႃႇ။ ဢၼ်ၼႆႉ မၼ်းတေၵိူတ်ႇသင်ႇဝေႇၵတြႃးတႄႉတႄႉ ပူၼ်ႉမိူဝ်ႈၶူဝ်ႇဝိတ်ႉမႃး ပီ 2019 ၼႆႉ ပူၼ်ႉၶူဝ်ႇဝိတ်ႉမႃး သမ်ႉမႃးၺႃးၼမ်ႉထူမ်ႈၼႆႉ ၼမ်ႉထူမ်ႈပီၼႆႉၼႆႉ လိူဝ်ႁႅင်းတႄႉတႄႉ။ ၼမ်ႉၼႆႉၵေႃႈ ပေႃး မိူဝ်ႈမၼ်းပၼ်ၽွၼ်းၸႃႉမႃးၵေႃႈ လီၵူဝ်၊ မိူဝ်ႈၽွၼ်းလီမၼ်းၵေႃႈ မီးၼင်ႇၵဝ်ႇ။ ၼမ်ႉၼႆႉၵေႃႈ ႁဝ်းဢဝ်လႆႈဢဝ်သုၵ်း ဢဝ်သူၺ်ႇ ဢဝ်လၢင်ႉ ဢဝ်ၵိၼ် ဢၼ်ၼၼ်ႉမၼ်းပဵၼ်ၽွၼ်းလီ။ ပေႃးမၼ်းႁႅင်းပူၼ်ႉၼမ်ပူၼ်ႉၼႆၵေႃႈ သမ်ႉပဵၼ်ၽွၼ်းၸႃႉၼင်ႇၵဝ်ႇ။ ထူမ်ႈဝၢၼ်ႈထူမ်ႈမိူင်း ထူမ်ႈဝတ်ႉထူမ်ႈဝႃး ထူမ်ႈၵႂႃႇၵူႈတီႈၵူႈတၢင်း မၼ်းဝႆႉ။ ဢၼ်ၼႆႉပဵၼ်ဝတ်ႉလူး ထူမ်ႈဝႃႈလႆႈ။ ဢၼ်ၼႆႉမၼ်းမီးၵုသူဝ်ႇၼမ် ၼမ်ႉမၼ်းထူမ်ႈဝႃႈလႆႈ မၼ်းလွတ်ႈလူးၼႆ ထူမ်ႈၵႂႃႇၵူႈဝၢၼ်ႈၵူႈမိူင်းဢၼ်ၼၼ်ႉ။ ပေႃးမၼ်းပၼ်ၽွၼ်းႁၢႆႉမႃးလီၵူဝ်ၼႃႇ ၼမ်ႉၼႆႉ ၽွၼ်းလီၵေႃႈမီးတီႈမၼ်းၼႃႇ ၽွၼ်းႁၢႆႉၵေႃႈသမ်ႉမီးတီႈမၼ်းၼႃႇ ပိူၼ်ႈႁွင်ႉဝႃႈပဵၼ်ၽေးသၽႃႇဝ။ ဢၼ်ၼႆႉမၼ်းၵပ်းၵၢႆႇလူၺ်ႈလွင်ႈၵူၼ်းႁဝ်းဢႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမီးသိၼ်မီးထမ်းမႃးယဝ်ႉ။ ၶုၼ်ဢၼ်ဢုပ်ႉလူၵ်ႈၵမ်ႇၽႃႇလႄႈသင် ၶုၼ်ဢၼ်ဢုပ်ႉဝၢၼ်ႈဢုပ်ႉမိူင်းၼၼ်ႉလႄႈသင်ၼႆႉ ပေႃးဢမ်ႇမီးသိၼ်မီးထမ်းမႃးယဝ်ႉၼႆၵေႃႈ သၽႃႇဝၼႆႉပဵၼ်ၵႂႃႇမူတ်းဝႃႈ။ ၼမ်ႉထုၵ်ႇတီႈၼမ်ၵေႃႈၼမ်ဝႃႈ၊ လႅတ်ႇထုၵ်ႇတီႈၼမ်ၵေႃႈၼမ်ဝႃႈ၊ လူမ်းထုၵ်ႇတီႈၼမ်ၵေႃႈၼမ်မႃးဝႃႈ။ ၽီၼၼ်ႉၵေႃႈ သမ်ႉတႅၵ်ႇပဵၼ်သွင်ၵိူင်းၼင်ႇၵဝ်ႇဝႃႈ။ ပေႃးဝၢၼ်ႈမိူင်းဢမ်ႇလီ ၸႂ်ၵူၼ်းဢမ်ႇလီမႃးၼႆၵေႃႈ ၽီမိတ်ႉသႃႇတိတ်ႉထိၵေႃႈ ၶဝ်ႈမႃးၼမ်ၼႃႇဝႃႈ။ မၼ်းဢမ်ႇၸႂ်ႈဝႃႈ ႁွၼ်ႉမိူတ်ႇမႆႈၼႂ်းမိူင်းၵူၼ်းၵူၺ်း၊ မိူင်းၽီၵေႃႈ ယင်းႁွၼ်ႉမိူတ်ႇလိူတ်ႇမႆႈၸွမ်း။ လိူဝ်သေၼၼ်ႉ သၽႃႇဝၼႆႉၵေႃႈ လႅၵ်ႈလၢႆႈၵႂႃႇၸွမ်း။ ၾႆးၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဢဝ်မႃးႁုင်တႂ်ႈႁုင်ၼိူဝ် ဢၼ်ႁဝ်းမႃးၸႂ်ႉယူႇၵေႃႈ ပဵၼ်ၽွၼ်းလီၼင်ႇၵဝ်ႇ။ ပေႃးထိုင်မိူဝ်ႈမၼ်းလုၵ်ႉမႆႈမႃးတႄႉ မၼ်းပဵၼ်ၽွၼ်းလီသေဢိတ်းဢႃႈ ထၢတ်ႈၾႆးၼၼ်ႉ။ ပေႃးမၼ်းၼမ်မႃးၵေႃႈ လိူဝ်ၸႂ်ဢႃႈ။ မၢင်မဵဝ်းၼႆႉၵေႃႈ သမ်ႉၸႂ်ႉၽွၼ်းလီမၼ်းၼင်ႇၵဝ်ႇ၊ ပေႃးၼမ်ပူၼ်ႉတီႈၵေႃႈ သမ်ႉပဵၼ်ၽွၼ်းၸႃႉမၼ်းၼင်ႇၵဝ်ႇ။ ထၢတ်ႈလူမ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းမႆႈမႃး ပေႃးမၼ်းပဝ်ႇမႃးၼႆႉ ယဵၼ် ပႄႉၵတ်းယဵၼ်ဝႆႉ။ လိူဝ်သေၼၼ်ႉၵႃႈၼႆႉ ႁဝ်းသမ်ႉၽတ်းလူမ်းပၼ်မၼ်းၼႆႉ ႁိုင်ပေႃးယဵၼ်။ မိူဝ်ႈမၼ်းပဵၼ်ၽွၼ်းလီၵေႃႈမီးယူႇ။ ၵူၺ်းၵႃႈ ပေႃးမၼ်းပဵၼ်ၽွၼ်းၸႃႉမႃး ပေႃးမၼ်းႁႅင်းမႃးၼႆႉ ပတ်ႉဢဝ်ဝၢၼ်ႈဢဝ်မိူင်း ပတ်ႉဢဝ်တူၼ်ႈမႆႉတူၼ်ႈတွၵ်ႇ တွၼ်ႈၼင်ႇ တူၼ်ႈမႆႉၼႂ်းၵျွင်းႁဝ်းၼႆႉ တၢႆၵႂႃႇလၢႆတူၼ်ႈၼၼ်ႉၼႃႇ။ မိူဝ်ႈလူမ်းႁႅင်းပူၼ်ႉမႃးၼၼ်ႉ မိူဝ်ႈဢွၼ်တၢင်းၽူၼ်တေတူၵ်းၼၼ်ႉ မွၵ်ႇၵွၼ်တီႈဢၼ်ႁဝ်းပုၵ်ႇဝႆႉတီႈတႂ်ႈ မီး 60 70 တူၼ်ႈၼႆႉ ပိၼ်ႈမူတ်းၼႃႇၼၼ်ႉ။ တူၼ်ႈၵူၺ်ႈဢၼ်မီးယူႇ 400-500 တူၼ်ႈၼႆႉ ႁၵ်းမူတ်းၼႃႇၼၼ်ႉ။ ပေႃးမၼ်းပၼ်ၽွၼ်းၸႃႉမႃးၵေႃႈ လီၵူဝ်ၼင်ႇၵဝ်ႇဢႃႈ ထၢတ်ႈလူမ်းၼၼ်ႉ။ ထၢတ်ႈလိၼ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူဝ်ႈမၼ်းပၼ်ၽွၼ်းလီၼၼ်ႉၼႆႉ ႁဝ်းဢဝ်ႁဵတ်းသင်ၵေႃႈလႆႈ၊ ဢဝ်ႁဵတ်းမၢၵ်ႇဢုတ်ႇၼႆႉ ဢဝ်ၽဝ်ႁဵတ်းမၢၵ်ႇဢုတ်ႇ၊ ဢဝ်ၶုတ်းႁဵတ်းတႂ်ႈႁဵတ်းၼိူဝ်၊ ဢဝ်ၸႂ်ႉပရယူတ်ႇလႆႈၼမ်၊ ၸႂ်ႉၽွၼ်းလီလႆႈၼမ်၊ ၸႂ်ႉဢၵျူဝ်းလႆႈၼမ်။ ၵူၺ်းၵႃႈ ထိုင်တီႈမိူဝ်ႈမၼ်းပၼ်ၽွၼ်းၸႃႉမႃးၼႆႉ မၼ်းၶႂ်ႈလၼ်ႇၵေႃႈလၼ်ႇ ၶႂ်ႈလူမ်ၵေႃႈလူမ်ဢႃႈၼႃႇ။ ၵမ်းၼႆႉ ၸင်ႇဝႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႈၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်လူမ်ႇၼမ်ႉႁႅင်ႈၼၼ်ႉၼႃႇ။ ပေႃးမၼ်းႁႅင်းမႃးတႄႉ မၼ်းလီသေဢိတ်းဢႃႈ။ မိူဝ်ႈမၼ်းတၢၼ်ႇတၢၼ်ႇမၼ်းတႄႉၵေႃႈ မၼ်းၵေႃႈလီယူႇၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ၽေးသၽႃႇဝၼႆႉၵေႃႈ မၼ်းၵိူတ်ႇၶိုၼ်ႈတီႈ ၼႂ်းမိူင်းၶူင်းၵၢင်ႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈ ပေႃးၵူၼ်းမီးသိၼ်မီးထမ်း ၵိူတ်ႇၶိုၼ်ႈမႃးၼမ်ယဝ်ႉၼႆၵေႃႈ ၼႂ်းၽေးသၽႃႇဝၼႆႉၵေႃႈ လႅၵ်ႈလၢႆႈၵၼ်မူတ်းဢႃႈ။ ၵူၼ်းဢၼ်မီးသိၼ်မီးထမ်း ဢၼ်ပိူၼ်ႈလႅတ်းပိူၼ်ႈသႅဝ်းၵေႃႈ ပိူၼ်ႈတေႁႃတြႃးၵူၺ်း။ ၵူၼ်းႁဝ်းယူႇမႃး ၵိူတ်ႇမႃးၼႆႉၵေႃႈ မၼ်းထိုင် 100 ပီလူး။ ႁဝ်းသမ်ႉတေဢဝ်သင်ၵႂႃႇ ႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉၼႆႉ ဢၼ်ၼႆႉ မၼ်းလႆႈဝႃႈ မၼ်းပဵၼ်ၶေႃႈလမ်ႇလွင်ႈတႄႉတႄႉ။ ပေႃးႁဝ်းဢမ်ႇၶတ်းၸႂ်မိူဝ်ႈလဵဝ်ၼႆႉ ႁဝ်းၵုမ်ႇၵႃႈ ဢမ်ႇမီးၶိင်ႇမီးၶၢဝ်းမီးယၢမ်းၼႆႉ ၼင်ႇႁိုဝ် တၵႃႇႁဝ်းၶဝ် ပေႃးတေလႆႈမႃးႁဵတ်းၵၢၼ်တြႃးၼႆႉ ႁဝ်းၵေႃႈပေႃးဢဵၼ်းဢၢၼ်းပိုတ်ႇဝႆႉ ၼႂ်းဝႃႇ 3 လိူၼ်ၼႆႉ။ မိူဝ်ႈပီၵၢႆၼႆႉ ပိုတ်ႇဝႆႉ ပွၵ်ႈလႂ် 15 ဝၼ်းၼႃႇ။ ၵူၺ်းၵႃႈ ၼႂ်းဝႃႇၼႆႉၼႆႉ ဢၼ်ၸႃႉပဵၼ်သင်ႇၶႃႇ ၸႃႉပဵၼ်ယေႃးၵီႇၶဝ် ယူႇၼႂ်းဝႃႇၼႆႉၵေႃႈ တင်း 3 လိူၼ်ဢႃႈ။ ဝၼ်းလႂ်သီႇပွၵ်ႈၼႆၵေႃႈ ႁဵတ်းမၢၼ်ႇမၢၼ်ႇၵႂႃႇ။ ပၢင်တြႃးယႂ်ႇႁဝ်းတႄႉၵေႃႈ ပီၼိုင်ႈပွၵ်ႈ လႆႈဝႃႈပဵၼ်ပၢင်တြႃးယႂ်ႇ ၼႂ်းဝႃႇၼႆႉၵေႃႈ ၼႂ်းပီၼိုင်ႈၼႆႉ ပိုတ်ႇပဵၼ်သီႇပွၵ်ႈၼႆႉ မၼ်းပဵၼ်တိုဝ်ႉတၢင်းၶၢဝ်းယၢမ်း ဢၼ်ႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶ ဢမ်ႇဢိမ်ႇမႃး။ ၵိူတ်ႇပဵၼ်ၵူၼ်းၼၼ်ႉ လူဝ်ႇႁဵတ်းလူဝ်ႇႁႃ ၵၢၼ်ႁဵတ်းၵၢၼ်ႁႃ ႁဵတ်းသၢင်ႈသၢင်ႈမႃး ၵမ်းၼမ်ႉထူမ်ႈဝႃႈ ၵမ်းလႅတ်ႇႁႅင်းဝႃႈ ၵမ်းလူမ်းၽတ်ႉဝႃႈ ၸိူင်ႉၼႆ။ ႁဝ်းဝႃႈၽႆးမိူဝ်ႈလဵဝ် မၼ်းပဵၼ်ၽႆးၼမ်ႉထူမ်ႈၼၼ်ႉၼေႃႈ။ ဢၼ်ၼႆႉမၼ်းပဵၼ် ၼင်ႇႁိုဝ်ႁဝ်းပေႃးတေၵိူတ်ႇသင်ႇဝေႇၵတြႃးၼႆႉ မၼ်းၵတ်းယဵၼ်လႆႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၼင်ႈ ယႃႇပေၵႂႃႇၸႂ်တိတ်း သေတီႈမၼ်းပေႃးထူမ်ႈမႃး ၸဵတ်းပွၵ်ႈပႅတ်ႇပွၵ်ႈယဝ်ႉဝႃႈ ဢလူဝ်း ၽူၼ်တူၵ်းပေႃးဢမ်ႇယင်ႉၼႆ ၼမ်ႉထူမ်ႈႁိူၼ်းႁဝ်းထႅင်ႈယဝ်ႉၼႆ ဢဝ်ဝၢင်းဝႆႉၵမ်းၵွၼ်ႇၼၼ်ႉ ႁဝ်းၵိူတ်ႇၵေႃႈ မၼ်းပႃးမႃး။ ဢၼ်ႁဝ်းတေပႃးၵႂႃႇၼႆႉ ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ႁဝ်းမီးႁိူၼ်းလၢႆလင် မီးတိုၵ်းလၢႆတီႈ မီးလုၵ်ႈၼွင်ႉတပႄးၼမ်ၵႃႈႁိုဝ် မီးလူတ်ႉမီးၵႃး မီးဢုတ်ႉၸႃႇၶူဝ်းၶွင်ၼမ်ၵႃႈႁိုဝ်ၼႆၵေႃႈ ထိုင်မိူဝ်ႈႁဝ်းတၢႆၵႂႃႇၼႆ ပိူၼ်ႈဢမ်ႇပၼ်ႁဝ်းမိူဝ်း။ ႁၵ်ႉၵၼ်ပၢၼ်တၢႆၼႆၵေႃႈ ယူႇႁႂ်ႈပူၼ်ႉၼႆ 3 ဝၼ်း 7 ဝၼ်းၵႂႃႇ ပိူၼ်ႈၵေႃႈလိုပ်ႈဢႃႈ။ ဢဝ်ၵႂႃႇၽဝ်ပႅတ်ႈဢႃႈ။ ပေႃးဝႆႉႁိုင်ၵေႃႈ ဢမ်ႇသၢမ်းသႃႇ မၼ်းမဵၼ်လူး သုၵ်ႉသၵ်ႉလူး လူဝ်ႇတူၺ်းၶႅၵ်ႇၼႃႇ။ လူဝ်ႇၼႅတ်ႈၵႂႃႇပႅတ်ႈဢႃႈ။ ၵေႃႈၼႆ ပေႃးၼႅတ်ႈပႅတ်ႈယဝ်ႉ ပေႃးပွၵ်ႈမႃးႁိူၼ်း ယိၼ်းသဵင်မႅဝ်း သဵင်မႅဝ်းၵလုၵ်ႉၵလၵ်ႉ သဵင်မႃႁဝ်ႇ ၽဵတ်ႇမၼ်းပေႃးမႃးလူးၼၼ်ႉၼႆႉ ယူႇပႅဝ်လူးၼႆႉ သမ်ႉလူဝ်ႇၵႂႃႇပၢင်း သင်ႇၶႃႇပိူၼ်ႈမႃးထွၼ် မႃးဝၢၼ်းပိလိၵ်ႈပၼ် လိုပ်ႈၼၼ်ႉၼၼ်ႉ လိုပ်ႈၽီ။ မိူဝ်ႈပဵၼ်ၵူၼ်းၼႆႉ သမ်ႉဢမ်ႇၵူဝ်ၵၼ်ၼႃႇ၊ ထိုင်ပဵၼ်ၽီမႃး သမ်ႉၵူဝ်ၵၼ်ၼႃႇ။ ၼႆႉ ၸဵၼ်းၸႃးတူၺ်းလီလီလႄႈ။ ႁဝ်းမီးသင်ၵေႃႈ ၸွင်ႇမၼ်းတေမိူဝ်းၸွမ်းႁဝ်းၵေႃႈဢမ်ႇၸႂ်ႈ။ ဢၼ်ႁဝ်းမႃးႁဵတ်းယူႇ ၵၢၼ်ၽွင်းယၢမ်းလဵဝ်ၼႆႉ ဢၼ်ၼႆႉဢႃႈ တေမိူဝ်းၸွမ်းႁဝ်း။ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈ ဢမ်ႇမိူဝ်းၸွမ်းႁဝ်း၊ တူဝ်ႁဝ်းၼႆႉၵေႃႈ ဢမ်ႇမိူဝ်းၸွမ်းႁဝ်း။ သေလွင်ႈတၢင်းလီ လွင်ႈတၢင်းၸႃႉၼႆႉ ဢၼ်တေမိူဝ်းၸွမ်းႁဝ်းၼၼ်ႉ ဢၼ်မၼ်းမျၢတ်ႈလိူဝ်သေပိူၼ်ႈၼၼ်ႉ ႁဝ်းမႃးႁဵတ်းၵၢၼ်ဝိပသ်သၼႃႇ ၸုၼ်ႉၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ ယႃႇပေၸႂ်တိတ်းၸႂ်ၶႅပ်းၸႂ်ပႅၼ်ႇသင်။ ဢၼတ်ႉတ ဢၼ်ဝႃႈၼၼ်ႉ ႁႂ်ႈႁဝ်းပွႆႇၽႃႈဝၢင်းဝႆႉ။ မိူဝ်ႈလဵဝ် ႁဝ်းပဵၼ်လုၵ်ႈၽြႃးယဝ်ႉဢႃႈ။ ႁဝ်းဢမ်ႇမီးပီႈမီးၼွင်ႉ၊ ဢၼ်ႁဝ်းမႃးႁပ်ႉသိၼ်ဢဝ်သိၼ် သိၼ်ပႅတ်ႇသိၼ်ၵဝ်ႈၼႆႉၵေႃႈ ပွင်ႇဝႃႈ ႁဝ်းဢမ်ႇမီးပီႈမီးၼွင်ႉ၊ ႁဝ်းဢမ်ႇမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း၊ ႁဝ်းဢမ်ႇမီးလွင်ႈတၢင်းၵႃႉတၢင်းၶၢႆသင်ဢႃႈဝႃႈ။ မိူဝ်ႈလဵဝ်ၼႆႉ ႁဝ်းပဵၼ်လုၵ်ႈၽြႃး၊ ပိူၼ်ႈလဵင်ႉၵိူဝ်ၵေႃႈ ၵႃႈလႆႈၵိၼ်ၵႃႈၼၼ်ႉၼႃႇ၊ ပိူၼ်ႈပၼ်ၼွၼ်းသိုဝ်ႉၵေႃႈ ၵႃႈတေလႆႈၼွၼ်းၸိူင်ႉၼၼ်ၼႃႇ။ ပေႃးႁဝ်းယူႇႁေႃယူႇႁိူၼ်းၼႆႉ ပေႃးမၼ်းမႆႈမႃး ႁဝ်းပိုတ်ႇဢႄး ႁဝ်းပိုတ်ႇၽတ်ႉလူမ်း၊ ႁဝ်းၶႂ်ႈၵိၼ်ၶိင်ႇလႂ် ႁဝ်းၶဝ်ႈၵႂႃႇႁဵတ်းၵိၼ်လႆႈ။ ၵူၺ်းၵႃႈ ႁဝ်းမႃးယူႇတီႈ ႁဵတ်းၸၢင်ႈတိုဝ်းၵမ်တြႃးၼႆႉ မၼ်းပဵၼ်ဢဝ်လူး ယူႇၼႂ်းပၵ်းပိူင်ဢဝ်ၼႃႇ။ တီႈယူႇတီႈသဝ်းႁဝ်းၵေႃႈ ဢမ်ႇပႆႇၶႅမ်ႉၼၼ်ႉၼႃႇၼေႃႈ၊ လွႆးလွႆးၵေႃႈ ႁဝ်းၵေႃႈႁႃမႃးတႄႇ 2 ပီ 3 ပီၵူၺ်းၼႃႇၼေႃႈ။ ဢဝ်တၢမ်မီးတၢမ်ၵိူတ်ႇဢႃႈ၊ မၢင်ပွၵ်ႈ ႁဵတ်းယႂ်ႇႁဵတ်းၼမ်ၼႃႇ၊ ဢမ်ႇမီးၵူၼ်းယူႇၵူၼ်းသဝ်း၊ ဢမ်ႇမီးၵူၼ်းပတ်ႉၵူၼ်းၽဵဝ်ႈၵေႃႈ တုၵ်ႉၶၼင်ႇၵဝ်ႇ။ မိူၼ်ႁဝ်းမႃးယူႇမိူဝ်ႈလဵဝ်ၼႆႉ ႁွင်ႈၼိုင်ႈ မိူဝ်ႈပၢင်တြႃးႁဝ်းပူၼ်ႉမႃး ၵူၼ်းမီးပဵၼ် 70 80 ၼႆႉ ႁွင်ႈၼိုင်ႈ တီႈတႄႉ ပိူၼ်ႈၼွၼ်းလႆႈသီႇၵေႃႉၼႆႉ ပိူၼ်ႈၼွၼ်းပဵၼ်ႁူၵ်းၸဵတ်းၵေႃႉၼႃႇ။ ၼွၼ်းၵေႃႈလႆႈၼွၼ်းၵႅပ်ႈ၊ ၾႆးၵေႃႈ မၢင်ပွၵ်ႈၵေႃႈမၢၼ်ႇ မၢင်ပွၵ်ႈၵေႃႈဢမ်ႇမၢၼ်ႇ ၵွပ်ႈပိူဝ်ႈမၼ်းပဵၼ်ၾႆးသူဝ်ႇလႃႇပျႃးၵၼ်ၼႃႇၼေႃႈ။ ပေႃးဝႃႈလႅတ်ႇဢွၵ်ႇၵႂႃႇၼႆ ဝၼ်းသွင်ဝၼ်းၵေႃႈ မၼ်းဢမ်ႇၸႂ်ႉလႆႈဢဝ်ဢႃႈ။ ၵွပ်ႈပိူဝ်ႈၼၼ်ၵေႃႈ ယူႇလႂ်ႁဝ်း ၶဝ်ႈႁွင်ႈၼမ်ႉႁွင်ႈသင်လႄႈသင် ႁဝ်းယူႇတီႈလႂ်သင် ႁဝ်းၵေႃႈပိၵ်ႉၸွမ်းဢဝ်ၾႆးၼႆႉ။ မၼ်းပဵၼ်ၾႆးသူဝ်ႇလႃႇပျႃးၵႄႈ ပေႃးဢမ်ႇၸႂ်ႈၼႆၼႆႉ မၼ်းၵုမ်ႇထိုင်မိူင်းလႅင်းလႆႈ။ မၼ်းတေလႆႈယူႇၼႂ်းပၵ်းပိူင်သဵင်ႈသဵင်ႈၼႃႇ။ မၼ်းမႃးၶတ်းၸႂ်ႁဝ်းၼႃႇ။ ႁဝ်းယူႇႁိူၼ်းၼႆႉ မၢင်ပွၵ်ႈႁဝ်းပိုတ်ႇဝႆႉထိုင်မိူင်းလႅင်းၼေႃႈ။ ဢႄးႁဝ်းပိုတ်ႇထိုင်မိူင်းလႅင်းၵေႃႈ ဢမ်ႇပဵၼ်သင်ၼႃႇ။ ဢၼ်ၼၼ်ႉမၼ်းပျေႃႇပူၼ်ႉၼႃႇ။ ဢၼ်ၼႆႉႁဝ်းသမ်ႉမႃးၶတ်း လွင်ႈတၢင်းပျေႃႇ တီႈဢၼ်ႁဝ်းယၢမ်ႈပျေႃႇမၼ်းၼႃႇ မႃးၶတ်းတူဝ်ၶတ်းၸႂ်ဢႃႈ မႃးသုၵ်ႈသီတူဝ်ၸႂ်ဢႃႈ။ တီႈၵိၼ်ၶဝ်ႈၵေႃႈၵႆ ၸၼ်ၵေႃႈၸၼ် မိုၼ်ႈၵေႃႈမိုၼ်ႈ ၶိုၼ်ႈၶိုၼ်ႈလူင်းလူင်းၵေႃႈ မၢင်ၵေႃႉၵေႃႈ တေၶၢင်းႁိူဝ်ႉၼင်ႇၵဝ်ႇ။ ပေႃးဢၼ်ၸိူၵ်ႈဢွၵ်ႇၸမ်ႉမၢႆယေးတႄႉၵေႃႈ ၶႅမ်ႉဢေႃႈၼႆၼႆႉ။ မၢင်ပွၵ်ႈႁဝ်းၵႂႃႇတၢင်းလႂ် ႁဝ်းၶီႇလူတ်ႉၶီႇၵႃးၵေႃႈလူး ႁဝ်းဢမ်ႇလႆႈပႆတိၼ်ၼႃႇ။ ဢၼ်ၼႆႉႁဝ်းမႃးယူႇတီႈၼႆႈၵေႃႈ ပွင်ႇဝႃႈႁဝ်းၽိုၵ်းၵူႈၸိူဝ်ႉၵူႈလွင်ႈဢႃႈ။ လွင်ႈၵိၼ်ၵေႃႈ ႁဝ်းၵေႃႈလႆႈၽိုၵ်းဢႃႈ၊ ၵိၼ်ၵေႃႈလႆႈၵိၼ်၊ ဢမ်ႇၸႂ်ႈဝႃႈပိူၼ်ႈမႃးႁဵတ်းတမ်းပၼ်ႁဝ်း ႁဝ်းတေလႆႈတၵ်းၵိၼ်ႁင်းၵူၺ်း၊ ထိုင်တီႈလၢင်ႉၵေႃႈ သမ်ႉလႆႈလၢင်ႉႁင်းၵူၺ်းထႅင်ႈၼႆၼႃႇ။ ဢၼ်ၼႆႉမၼ်းပွင်ႇဝႃႈ ႁဝ်းၶတ်းတူဝ်ၶတ်းၸႂ်ႁဝ်း ၵူႈၸိူဝ်ႉၵူႈလွင်ႈဢႃႈ။ ႁဝ်းယူႇႁေႃယူႇႁိူၼ်း ႁဝ်းမီးလုၵ်ႈၼွင်ႉတပႄးၼႆႉ ႁဝ်းႁႂ်ႈၶဝ်လၢင်ႉပၼ်ႁဝ်း ႁႂ်ႈၶဝ်ၸွႆႈပၼ်ႁဝ်းလႆႈၸႂ်ႈၼႃႇ။ ဢၼ်ၼႆႉႁဝ်းမႃးယူႇတီႈဝတ်ႉတီႈၵျွင်းၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းတေလႆႈၸွႆႈတူဝ်ၸွႆႈၸႂ်ၸဝ်ႈၵဝ်ႇ။ ဢၼ်ႁဝ်းယၢမ်ႈႁဵတ်းၵေႃႈ ႁဝ်းၵေႃႈၵႃႈတေလႆႈႁဵတ်းဢႃႈ။ ဢၼ်ၼႆႉၵေႃႈပွင်ႇဝႃႈ မၼ်းၽိုၵ်းတူဝ်ၽိုၵ်းၸႂ်ၵႂႃႇ လူၺ်ႈဢေႃႇတူဝ်ႇမႅတ်ႉတိၵ်ႉဢႃႈ။ ဢၼ်ၼႆႉၵေႃႈ မၼ်းပဵၼ်ၵၢၼ်ဢၼ်ႁဝ်းမႃးၽိုၵ်းတူဝ်ၽိုၵ်းၸႂ် လၢင်ႉပွတ်းသုၵ်ႈသီၸႂ် ႁႂ်ႈမၼ်းပေႃးၸိုၼ်ႈသႂ်ၵႂႃႇ။ ႁႂ်ႈႁဝ်းပဵၼ်ၵူၼ်းယူႇငၢႆႈ ယႃႇပေယူႇယၢပ်ႇ ၵႂႃႇတၢင်းလႂ် ယူႇတၢင်းလႂ် သဝ်းတၢင်းလႂ်ၵေႃႈ ပဵၼ်ၵူၼ်းဢၼ်ယူႇငၢႆႈၵိၼ်ငၢႆႈ ဢမ်ႇၸႂ်ႈလိူၵ်ႈၵိၼ်ပိူၼ်ႈႁဵတ်းၸိူင်ႉႁဝ်းၵႃႈၵႃႈတေလႆႈၵိၼ်ၸိူင်ႉၼၼ်ၼႃႇ။ ၵိၼ်ပိူဝ်ႈလူဝ်ႇယူႇၵူၺ်းလူး ဢမ်ႇၸႂ်ႈဝႃႈယူႇတေလႆႈၵိၼ်ယူႇတိၵ်းတိၵ်းၼႆၼႃႇ။ ၵိၼ်ၵေႃႈလူဝ်ႇၶီႈၵူၺ်းၼင်ႇၵဝ်ႇ။ ႁဝ်းၵိၼ်မိူဝ်ႈလႂ် 100 1000 10000 100000 1 လၢၼ်ႉၼႆၵေႃႈ ႁဝ်းၵိၼ်တႃႇလႆႈ 1 လၢၼ်ႉၼႆ မၼ်းၶီႈဢွၵ်ႇပဵၼ်ၶမ်းၵေႃႈ မၼ်းဢမ်ႇၸႂ်ႈလူး မၼ်းၵေႃႈပဵၼ်ၶီႈဝႆႉၼင်ႇၵဝ်ႇ။ ၵိၼ်ၵေႃႈပိူဝ်ႈလူဝ်ႇႁႂ်ႈႁဝ်းယူႇသိုပ်ႇတေႃႇ ဢသၢၵ်ႈသၢႆၸႂ်ႁဝ်း ၼင်ႇႁိုဝ်လႄႈ ႁဝ်းပေႃးတေလႆႈႁဵတ်းတၢင်းလီၼမ်ၼမ် ၼင်ႇႁိုဝ်လႄႈ ႁဝ်းပေႃးတေလႆႈႁဵတ်းၵၢၼ်ဝိပသ်သၼႃႇ ၵိုင်ႇတၢၼ်ႇၼႃႇ ႁဝ်းမႃးပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၽြႃးပဵၼ်ၸဝ်ႈႁဝ်းသမ်ႉ ယိူင်းဢၢၼ်းဢၼ်လႂ်တႄႉ ဢၼ်ၼႆႉၵေႃႈ လူဝ်ႇႁႂ်ႈႁဝ်းႁူႉတီႈပွင်ႇ။ ၽြႃးပဵၼ်ၸဝ်ႈတႄႉ ယိူင်းဢၢၼ်းႁႂ်ႈဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ႁႂ်ႈလႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼႃႇ။ ပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၵေႃႈ မၼ်းတေဢမ်ႇလႆႈမႃးတုၵ်ႉၶထႅင်ႈဢေႃႈ။ ဢမ်ႇလႆႈမႃးႁွင်ႉမႃးႁႆႈထႅင်ႈဢေႃႈ၊ ဢမ်ႇလႆႈမႃးၵိူတ်ႇမႃးထဝ်ႈ မႃးပဵၼ်မႃးတၢႆထႅင်ႈဢေႃႈ။ ပေႃးမိူဝ်ႈလႂ်ၼႆႉ ပေႃးမၼ်းပႆႇႁွတ်ႈတိူဝ်ႉၼႆၵေႃႈ တေလႆႈတုၵ်ႉၶဢဝ်တိၵ်းတိၵ်းၼၼ်ႉၼႃႇ။ ၼႆႉပဝ်ႉမၢႆၶွင်ႁဝ်းၼႆႉ ပဵၼ်ဢၼ်ၼႆႉ ႁဝ်းပွင်ႇ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းဝႃႈမႃးၼၼ်ႉၼႆၵေႃႈ ႁႂ်ႈႁဝ်းဢဝ်ဢၼ်ၼႆႉလႄႈ ဢဝ်ပဵၼ်ၶေႃႈဝူၼ်ႉ ၶေႃႈၶႆႈတူၺ်းၵႂႃႇ။ ၵေႃႈၼႂ်းသၽႃႇဝထၢတ်ႈ လိၼ်ၼမ်ႉလူမ်းၾႆးတၢင်းၼႂ်းလူး ဢၼ်ၼၼ်ႉ မိူဝ်ႈၸဝ်ႉႁဝ်းဝႃႈတၢင်းၼွၵ်ႈၼေႃႈ။ သၽႃႇဝထၢတ်ႈ လိၼ်ၼမ်ႉလူမ်းၾႆးတၢင်းၼႂ်းၼၼ်ႉၼႆႉ ပေႃးႁဝ်းဢဝ်မေႃၸႂ်ႉၵေႃႈ သမ်ႉပဵၼ်တြႃးၼင်ႇၵဝ်ႇ။ ဢၼ်မၼ်းၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၼ်ႇ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ပေႃးယင်းတိုၵ်ႉဝႃႈပဵၼ်ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇယူႇၵေႃႈ မၼ်းမိူၼ်ၼင်ႇၾႆးသၽႃႇဝၼၼ်ႉၼႃႇ မၼ်းတေပင်းလူင်း ပင်းလူင်း ၵူၼ်ႇလူင်း ထၢင်ႇဝႃႈႁဝ်းၵႂႃႇမၢတ်ႈၵႂႃႇတူၺ်း ၵႂႃႇၸွမ်းမၼ်းၼႆ ထၢင်ႇဝႃႈမၼ်းတေႁၢႆ မၼ်းဢမ်ႇႁၢႆ မၼ်းၵႂႃႇလပ်းၸပ်းငဝ်ႈမၼ်းၼႃႇ မၼ်းၵႂႃႇဢဝ်တီႈၽူၼ်ဢၵျူဝ်းမၼ်း တီႈၵႅၼ်ႇၼႃႇ။ မဵဝ်းၼမ်ႉယႂ်ႇၼမ်ႉလူင်ၼႆႉဝႃႈ ၵိုတ်းလႄႈ ယႃႇပေမႃးလႄႈ မၼ်းဢမ်ႇဝႃႈလႆႈလူး လႅတ်ႇမၼ်းဢွၵ်ႇၶဵင်ႈၶဵင်ႈဝႆႉလႄႈ ယႃႇပေမႆႈပူၼ်ႉတီႈလူး မိူဝ်ႈၼႆႉ မၼ်းဢမ်ႇဝႃႈလႆႈၼႃႇ။ မၼ်းပဵၼ်သၽႃႇဝၶွင်မၼ်းၼႃႇ ထၢတ်ႈလိၼ်ၼမ်ႉလူမ်းၾႆးၼႆႉ။ ပေႃးႁဝ်းၵႂႃႇယိုတ်းယပ်းၵပ်းမၼ်းဝႆႉဝႃႈ ၶႂ်ႈမၼ်းၸဵပ်း ပေႃးမႃးၼင်ႈတြႃးၼႆႉ ၶႂ်ႈႁႂ်ႈမီးဝေႇတၼႃႇ မိူဝ်ႈလႂ်ၵေႃႈ မႃးၼင်ႈၵေႃႈ မီးဝေႇတၼႃႇတိၵ်းတိၵ်း ပေႃးဢမ်ႇမီးဝေႇတၼႃႇၵေႃႈ မၼ်းလူဝ်ႇတၢႆၵၼ်ၼႃႇ။ မိူၼ်ၸဝ်ႈၶူးႁဝ်းဝႃႈ မိူဝ်ႈၸဝ်ႉၼၼ်ႉၼႃႇ ၵွပ်ႈပိူဝ်ႈႁဝ်းၵိူတ်ႇပႃးမႃးၵေႃႈ မၼ်းၵေႃႈတိုၼ်းပႃးမႃးၶၼ်ႇထႃႇလူး ပေႃးမၼ်းဢမ်ႇမီးၵေႃႈ လူဝ်ႇတၢႆၵႄႈ ၵူၺ်းၵႃႈ ႁဝ်းလူဝ်ႇလႆႈႁဵၼ်းႁူႉယူႇၸွမ်းမၼ်းၼႃႇ။ ၵွပ်ႈပိူဝ်ႈၶၼ်ႇထႃႇၼႆႉ မၼ်းပဵၼ်တူဝ်တုၵ်ႉၶ မၼ်းဢမ်ႇၸႂ်ႈပဵၼ်ႁဵတ်ႇတုၵ်ႉၶ ႁဝ်းလူဝ်ႇဢဝ်ႁဵတ်ႇမၼ်းဢွၵ်ႇ။ ပေႃးႁဝ်းၶႂ်ႈမၼ်းပဵၼ်မဵဝ်းၼၼ်ႉ ၶႂ်ႈမၼ်းႁၢႆ ၶႂ်ႈမၼ်းပဵၼ် မၼ်းပဵၼ်ၵႂၢမ်းယၢၵ်ႈၵေႃႈၼၼ်ႉ မၼ်းပဵၼ်တူဝ်ၵိလေႇသႃႇ ပဵၼ်တူဝ်ဢတ်ႉတ ဝႃႈမၼ်းၸဵပ်းၼႃႇ မၼ်းမႆႈၼႃႇ မၼ်းသႅပ်ႇၼႃႇ ၶႂ်ႈၸဵပ်းႁၢႆ ၶႃၵဝ်ၸဵပ်း မိုဝ်းၵဝ်ၸဵပ်း ၸႂ်ၵဝ်တေၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇ ၼႆႉ မိူၼ်ၼင်ႇႁဝ်းၵႂႃႇႁႄႉႁပ်ႉတပ်ႉ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး မၼ်းႁဵတ်းၵၢၼ်ယူႇ မိူၼ်ၼင်ႇၾူၼ်တူၵ်းမိူဝ်ႈလဵဝ်ၼႃႇ ၵိုတ်းပႅတ်ႈလူး ယႃႇပေတူၵ်း မၼ်းဝႃႈလႆႈၼေႃႈ မၼ်းတူၵ်းတိၵ်းတိၵ်းဢႃႈ ပေႃးထိုင်ၶိင်ႇတူၵ်း မၼ်းတူၵ်းတိၵ်းတိၵ်းဢႃႈ ၼမ်ႉယႃႇပေၼွင်းလူးၼႆႉ မၼ်းဝႃႈလႆႈၼႃႇ မၼ်းတိုၼ်းႁဵတ်းၵၢၼ်မၼ်းယူႇသေႇသေႇၼႃႇ ပေႃးႁဝ်းၵႂႃႇဝူၼ်ႉၸိူင်ႉၼၼ်ၼၼ်ႉ မၼ်းမိူၼ်ၼင်ႇ ၼႂ်းသၽႃႇဝၾႆး ၾႆးသၽႃႇဝၼႆႉ ႁဝ်းဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉမၼ်းလႆႈ။ ပေႃးႁဝ်းဢဝ်မေႃၸႂ်ႉၼႆၵေႃႈ ပဵၼ်ၽွၼ်းလီၼင်ႇၵဝ်ႇ၊ ပေႃးဢမ်ႇမေႃၸႂ်ႉၼႆၵေႃႈ ပဵၼ်ၽွၼ်းၸႃႉၼင်ႇၵဝ်ႇ။ မဵဝ်းမၼ်းပဵၼ်ထုင်းၸၢမ်ႇမၼ်းၼၼ်ႉၼႃႇ၊ ႁဵတ်းၵႂႃႇႁဵတ်းမႃးၵေႃႈ ႁဝ်းဢမ်ႇၸၢင်ႈပိုင်ႈဢိင်သင်ၼႆၵေႃႈ ၵႂႃႇထူဝ်းယႃပၼ်ၼႆ ၵိၼ်ယႃပၼ်ၼႆ ၵႂႃႇႁႃတီႈၼၼ်ႈတီႈၼႆႈ ႁဵတ်းၵႂႃႇႁဵတ်းမႃး လူဝ်ႇၵႂႃႇႁႃပူႇသလႃႇ ပဝ်ႇဝၼ်းၼေႃႈ တႆႈတဵၼ်းပၼ်ၼေႃႈ လူဝ်ႇႁဵတ်းၸိူင်ႉၼႆပၼ်ၼေႃႈ မၼ်းၸင်ႇတေႁၢႆၼႆ။ တီႈတႄႉမၼ်းၵႂႃႇလပ်း မၼ်းၸပ်းတီႈမၼ်းၼႃႇ။ တီႈတႄႉမၼ်းပဵၼ်ၵၢၼ်ၶွင်မၼ်း ႁဝ်းသမ်ႉဢမ်ႇႁူႉ ႁဝ်းသမ်ႉၶႂ်ႈမၼ်းႁၢႆၸဵပ်းၼႆႉ ဢမ်ႇၶႂ်ႈမၼ်းမီးဝေႇတၼႃႇ ဢမ်ႇၶႂ်ႈမၼ်းမီးၵူၼ်ႉမီးၶိုၼ်ႈ မၼ်းဢမ်ႇလႆႈၼႃႇ တီႈၼၼ်ႈတႄႉ။ ၵေႃႈၼႆ ပေႃးဢဝ်မေႃၸႂ်ႉၼႆ သမ်ႉပဵၼ်ၽွၼ်းလီတႃႇႁဝ်းၼင်ႇၵဝ်ႇ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းၶႂ်ႈပဵၼ်ၸိူင်ႉ မၼ်းၶႂ်ႈလုၵ်ႉၵေႃႈယဝ်ႉ။ ၼႂ်းသၽႃႇဝထၢတ်ႈလိၼ်ၼမ်ႉလူမ်းၾႆး လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ ဝႆႉၸႂ်တီႈၼၼ်ႈ မိူဝ်ႈႁဝ်းၼင်ႈယူႇၼႆၵေႃႈ လူမ်းႁႅင်း ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၢၼ်ၽုတ်းပွၵ်ႈ ၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းၶႂ်ႈႁႅင်းၵေႃႈႁႅင်းၵေႃႈယဝ်ႉ။ မိူၼ်ၼင်ႇႁဝ်းႁုင်ၶဝ်ႈဢႃႈ ယႃႇပေၵႂႃႇယုၵ်ႉမၼ်း ယႃႇပေၵႂႃႇၼိုင်မၼ်းတိၵ်းတိၵ်း သူၼ်းၾႆးမၼ်းလုၵ်ႉလုၵ်ႉ မၼ်းၶႂ်ႈသႅပ်ႇၵေႃႈသႅပ်ႇ ၶႂ်ႈမႆႈၵေႃႈမႆႈၼႆၵေႃႈ မိူၼ်ၼင်ႇၾႆးမၼ်းတိုၵ်ႉလုၵ်ႉယူႇ။ ၵေႃႈၼႆ ပေႃးမၼ်းႁႃၽူတ်ႉ ၽူတ်ႉ ၽူတ်ႉမႃးယဝ်ႉၼႆၵေႃႈ ပေႃးၶဝ်ႈမၼ်းသုၵ်းမႃးယဝ်ႉၼႆၵေႃႈ ၼမ်ႉမၼ်းၵေႃႈႁႅင်ႈမၼ်းၼႃႇ၊ ပေႃးႁႅင်ႈၵေႃႈလႆႈၵိၼ်ၶဝ်ႈဢႃႈ။ ပေႃးႁဝ်းဢဝ်မေႃၸႂ်ႉၼႆၵေႃႈ ႁဝ်းၵေႃႈတေလႆႈပဵၼ်ၽွၼ်းလီၼင်ႇၵဝ်ႇ။ ပေႃးမၼ်းၽုတ်းပွၵ်ႈၵိူတ်ႇၶိုၼ်ႈမႃးတီႈတူဝ်ၼၼ်ႉၼႆၵေႃႈ သၽႃႇဝၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၶူမ်းတႆႇၼၼ်ႉ မၼ်းပဵၼ်သၽႃႇဝၶွင်ယုၵ်ႉထၢတ်ႈ။ မၼ်းပဵၼ်ယုၵ်ႉထၢတ်ႈလိၼ်ၼမ်ႉလူမ်းၾႆး။ ပေႃးႁဝ်းဢဝ်မေႃၸႂ်ႉၵေႃႈ သမ်ႉပဵၼ်ၽွၼ်းလီၼင်ႇၵဝ်ႇ။ သၽႃႇဝတီႈဢၼ်ၸႂ်ၵႂႃႇႁူႉၼၼ်ႉၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း ဢမ်ႇဢုပ်ႉပိူင်ႇလႆႈၼေႃႈ ဢၼတ်ႉတ။ ဢၼ်မႆႈဢၼ်ၵတ်းၼၼ်ႉ ပဵၼ်ထၢတ်ႈၾႆး ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ ဢၼတ်ႉတ။ ဢၼ်ၼၵ်းဢၼ်ၶႅင်ၼၼ်ႉ ပဵၼ်ထၢတ်ႈလိၼ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ ဢၼတ်ႉတ။ ပွင်ႇဝႃႈ မၼ်းဢမ်ႇၸႂ်ႈၸဵပ်းႁဝ်း၊ မၼ်းဢမ်ႇၸႂ်ႈၸႂ်ႁဝ်းၸဵပ်း၊ မၼ်းဢမ်ႇၸႂ်ႈတူဝ်ႁဝ်းၸဵပ်း၊ မၼ်းဢမ်ႇၸႂ်ႈပဵၼ်ၵဝ်ၸဵပ်း၊ မၼ်းဢမ်ႇၸႂ်ႈဝႃႈပဵၼ်ၸဵပ်းၵဝ်။ မၼ်းပဵၼ်သၽႃႇဝၶွင်ထၢတ်ႈလိၼ်ၼမ်ႉလူမ်းၾႆး လႆႈႁဵတ်းၵၢၼ်မူတ်းတိၵ်းတိၵ်းၵူၺ်း။ ပေႃးဢဝ်မေႃၸႂ်ႉ ႁႂ်ႈပဵၼ်ၽွၼ်းလီၼင်ႇၵဝ်ႇ။ မၼ်းၵေႃႈမီးဝႆႉသွင်ပိူင် မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼင်ႇၵဝ်ႇ။ ပေႃးဢမ်ႇမေႃၸႂ်ႉ ႁႂ်ႈပဵၼ်ၽွၼ်းၸႃႉၼင်ႇၵဝ်ႇ။ ပေႃးႁဝ်းမေႃၸႂ်ႉ ႁဝ်းၵႂႃႇလပ်းတီႈႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉၼႃႇ။ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ မၼ်းပဵၼ်ဢၵျွင်းမၼ်းၼေႃႈ၊ မၼ်းပဵၼ်ဢၵျူဝ်းၵူၺ်းၼႃႇ၊ မၼ်းပဵၼ်တူဝ်တုၵ်ႉၶဝႆႉ၊ မၼ်းဢမ်ႇၸႂ်ႈပဵၼ်ႁဵတ်ႇတုၵ်ႉၶ။ ႁဵတ်ႇတုၵ်ႉၶၼႆႉ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ်။ ပေႃးမၼ်းမီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵေႃႈ သမ်ႉပဵၼ်သင်၊ ပဵၼ်ယုၵ်ႉထၢတ်ႈ။ ယုၵ်ႉထၢတ်ႈၼၼ်ႉ သမ်ႉပဵၼ်ႁိုဝ် သိုပ်ႇပဵၼ်သိုပ်ႇ လူႉလႅၵ်ႈလၢႆႈၶၢႆႉၵႂႃႇ ႁဝ်းဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉမၼ်းလႆႈ။ မၼ်းတိုၵ်ႉသိုပ်ႇပဵၼ်သိုပ်ႇလူႉ ႁွင်ႉဝႃႈ သၼ်ႇတတိ၊ မၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ။ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းတိုၵ်ႉသိုပ်ႇပဵၼ်သိုပ်ႇလူႉ တိၵ်းတိၵ်း။ ပေႃးမၼ်းဢမ်ႇၸႂ်ႈၸႂ်ႁဝ်းၼၼ်ႉ သမ်ႉပဵၼ်သင်လႃႇ။ ပဵၼ်ၼၢမ်ႇထၢတ်ႈဢႃႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉဢႃႈ ပဵၼ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၵေႃႈ ပဵၼ်ထၢတ်ႈလူမ်းၼၼ်ႉၼႃႇ၊ ဢၼ်မႆႈဢၼ်ၵတ်းၵေႃႈ ပဵၼ်ထၢတ်ႈၾႆးၼၼ်ႉၼႃႇ၊ ဢၼ်ၼၵ်းၶႅင်ၵေႃႈ ပဵၼ်ထၢတ်ႈလိၼ်ၼၼ်ႉၼႃႇ၊ ဢၼ်ၸပ်းယၢႆႈၸိုမ်းယွတ်ႇၵေႃႈ ပဵၼ်ထၢတ်ႈၼမ်ႉၼၼ်ႉၼႃႇ။ မၼ်းပဵၼ်သၽႃႇဝ ထၢတ်ႈလိၼ်ၼမ်ႉလူမ်းၾႆးၵူၺ်းၼႃႇ။ ပေႃးမၼ်းဢမ်ႇၸႂ်ႈၸဵပ်းႁဝ်း သမ်ႉပဵၼ်သင်ၼႃႇ၊ ပဵၼ်ဝေႇတၼႃႇထၢတ်ႈဢႃႈ။ မၼ်းပဵၼ်ဝေႇတၼႃႇဢၼ်ၼိုင်ႈၵူၺ်း။ ၸဵပ်းၼႆႉ ဢမ်ႇၸႂ်ႈ၊ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ရုပ်ႈထၢတ်ႈ ၼၢမ်ႇထၢတ်ႈၼႆႉ မၼ်းၸင်ႇလႆႈၵိူတ်ႇဝေႇတၼႃႇထၢတ်ႈဢႃႈ။ သမ်ႉတေလႆႈဢဝ်ယၢင်ႇၵွၵ်းဢွၵ်ႇလႄႈ ဢဝ်ထမ်ႇမထၢတ်ႈဢႃႈ။ ပိူၼ်ႈႁွင်ႉဝႃႈ ထၢတ်ႈတြႃးၼၼ်ႉၼႃႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇဢဝ်ထၢတ်ႈတြႃးၼၼ်ႉၼႃႇ။ မိူဝ်ႈလဵဝ်ၼႆႉ လူဝ်ႇဢဝ်ထၢတ်ႈတြႃး သၢင်ႈၶဝ်ႈ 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 ၼင်ႇႁိုဝ်လႄႈ ဢၼ်တီႈမၼ်းပဵၼ်တြႃး တီႈမၼ်းပဵၼ်ဢတြႃးၼၼ်ႉၼႆႉ ဢဝ်ဢွၵ်ႇ ဢဝ်ဢွၵ်ႇ လူဝ်ႇတေႃႉဢွၵ်ႇတိၵ်းတိၵ်းဢႃႈ။ မိူၼ်ႁဝ်းမီးႁိူၼ်းၼိုင်ႈလင်ၼႆႉၵေႃႈ ယႃႇပေဢဝ်ၶဝ်ႈဢႃႈ။ မိူၼ်ႁဝ်းတိုၵ်ႉႁဵတ်းႁိူၼ်းမႂ်ႇ ဢၼ်ၼႆႉၵေႃႈလီသိုဝ်ႉ ဢၼ်ၼၼ်ႉၵေႃႈလီသိုဝ်ႉ ဢၼ်ၼႆႉၵေႃႈႁၢင်ႈလီ ဢၼ်ၼႆႉၵေႃႈၵႃႈၶၼ်ယႂ်ႇ သိုဝ်ႉမႃးပေႃးတဵမ်ႁေႃတဵမ်ႁိူၼ်း ထိုင်တီႈမီးငိုၼ်းၶမ်းမႃးဢဝ်ဝႆႉဝူၺ်ႇၵေႃႈဢမ်ႇလႆႈ တေလႆႈသိုဝ်ႉတူႈသဵပ်ႉသႂ်ႇပၼ်မၼ်း။ ၵေႃႈၼႆ ပေႃးႁဝ်းမႃး ႁဝ်းၽၢတ်ႇယၢၼ်မၼ်းၼႆႉ ႁဝ်းၸႂ်တိတ်းမၼ်းၼၼ်ႉၼႃႇ။ ဢဝ်ၵၢၵ်ႇသေႃးထႅပ်းဝႆႉၵေႃႈ ဢမ်ႇဝႆႉၸႂ်လူး သမ်ႉဢဝ်ၵွင်ႈတိတ်းဝႆႉထႅင်ႈၵွၼ်ႇ ၵူဝ်ပိူၼ်ႈမႃးၸူၼ်ၼႃႇ။ ဢတ်ႉတၼႆႉ မၼ်းမိူၼ်ၼၼ်ၼႃႇ။ ဢၼတ်ႉတသမ်ႉမိူၼ်ႁိုဝ်လႃႇ ဢဝ်ဢွၵ်ႇတိၵ်းတိၵ်းဝႃႈ ဢၼ်ႁဝ်းမီးဝႆႉၼႂ်းႁေႃၼႂ်းႁိူၼ်းၼၼ်ႉ ႁဝ်းၸႂ်တိတ်းဢၼ်လႂ် ၸႂ်တိတ်းတိုၵ်း ၸႂ်တိတ်းငိုၼ်း ႁဝ်းၵေႃႈဢဝ်ဢွၵ်ႇပႅတ်ႈလႄႈ ၸႂ်တိတ်းထီႇဝီႇႁဝ်း ၸႂ်တိတ်းသူဝ်ႇၽႃႇႁဝ်း ၸႂ်တိတ်းဢၼ် သိူဝ်ႈၽႃႈၶူဝ်းလဵင်းႁဝ်း ဢၼ်ႁဝ်းလႆႈသိုဝ်ႉဝႆႉၼၼ်ႉ တီႈဢၼ်ႁဝ်းလႆႈၶျူဝ်းဝႆႉၼႂ်းႁိူၼ်းၼၼ်ႉ ဢဝ်ဢွၵ်ႇ ဢဝ်ဢွၵ်ႇ ဢဝ်ဢွၵ်ႇ။ ၵမ်းလိုၼ်းသုတ်းမႃးၼႆႉ မၼ်းမီးသင်ဢႃႈ ၼႂ်းႁိူၼ်းလင်ၼၼ်ႉ မိူၼ်ၼင်ႇႁိူၼ်းႁၢမ်းဢႃႈ ပိုတ်ႇၽၵ်းတူဝႆႉသေႇသေႇ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းတေၵႂႃႇတၢင်းလႂ်ၼႆၵေႃႈ ႁဝ်းဢမ်ႇမႆႈၸႂ်ဢဝ်ၼႃႇ။ ၵွပ်ႈပိူဝ်ႈၼႂ်းႁိူၼ်းၼႆႉ မၼ်းဢမ်ႇမီးသင်ဢဝ်။ တေႃႈၼင်ႇၵူၼ်းယင်းဢမ်ႇႁတ်းၼွၼ်းၼႃႇ ပိူၼ်ႈဝႃႈႁိူၼ်းႁၢမ်းၽီယွၵ်ႇၼၼ်ႉၼႃႇ။ ႁိူၼ်းႁၢမ်းၼၼ်ႉ ၽီယွၵ်ႇၼၼ်ႉၼႃႇ ဝႆႉၸႂ်မိူၼ်တီႈၼၼ်ႈၼႃႇ ၸႂ်ႁဝ်းၼႃႇ ယႃႇပေဢဝ် တေႃႉၶဝ်ႈမႃးတိၵ်းတိၵ်း ဢဝ်ဢွၵ်ႇတိၵ်းတိၵ်း။ ဝႆႉမိူၼ်ၼင်ႇႁိူၼ်းႁၢမ်း ႁိူၼ်းႁၢင်ႈ ႁိူၼ်းႁၢမ်း ဝတ်ႉႁၢမ်းၼႃႇ ဝတ်ႉႁၢင်ႈၸိူဝ်းၼၼ်ႉ။ ပေႃးမၼ်းပဵၼ်ဝတ်ႉႁၢင်ႈ ႁိူၼ်းႁၢင်ႈ ဝတ်ႉႁၢမ်း ႁိူၼ်းႁၢင်ႈ ၽႂ်ဢမ်ႇႁတ်းၼွၼ်းၼေႃႈ။ ႁိူၼ်းၼႆႉ ဢူဝ်ႈ ပိူၼ်ႈၸဝ်ႈမၼ်းယူႇၼႆႉ 10 ပီ 20 ပီယဝ်ႉဝႃႈ ပဵၼ်ႁိူၼ်းႁၢမ်းယဝ်ႉဝႃႈ ၽီမၼ်းႁၢႆႉၼႃႇ ၽႂ်ၵႂႃႇၼွၼ်းၵေႃႈဢမ်ႇလႆႈၼႆ။ ပေႃးပဵၼ်ၸိူင်ႉၼၼ် ပိူၼ်ႈၵေႃႈၵူဝ်ဢဝ် ၽႂ်ဢမ်ႇၸၢင်ႈၵႂႃႇၼွၼ်းၼႃႇ ၸႂ်ႁဝ်းၵေႃႈ ႁႂ်ႈဝႆႉၸႂ်မိူၼ်ၸိူင်ႉၼၼ်ၼေႃႈ ယႃႇပေတေႃႉၶဝ်ႈဢႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ႁဝ်းမႃးႁဵတ်းၵၢၼ်တြႃးယဝ်ႉၼႆၵေႃႈ ႁဝ်းဢမ်ႇၸႂ်တိတ်းသင် ၶွင်ဝႃႈ မၼ်းပေႃးဢမ်ႇမီးသင်ယဝ်ႉၼႃႇ။ ႁိူၼ်းတီႈဢၼ်ႁဝ်းႁၵ်ႉ တီႈယူႇတီႈဢၼ်ႁဝ်းႁၵ်ႉၼႆႉ မၼ်းပေႃးဢမ်ႇမီးသင်ယဝ်ႉၼႃႇ။ ၸၢင်ႈႁႂ်ႈပိူၼ်ႈၵႂႃႇၼွၼ်း ပိူၼ်ႈယင်းဢမ်ႇႁတ်းၼွၼ်းၼႃႇ ဝႆႉၸႂ်တီႈၼၼ်ႈ။ ဢၼတ်ႉတၼၼ်ႉ ဢဝ်ဢွၵ်ႇတိၵ်းတိၵ်း ယႃႇပေဢဝ်တေႃႉၶဝ်ႈ ဢဝ်ဢွၵ်ႇ ဢဝ်ဢွၵ်ႇ ဢၼ်လႂ်တီႈမၼ်းတိတ်းၸပ်းၵပ်းပႅၼ်ႇဝႆႉၼၼ်ႉ ဢဝ်ဢွၵ်ႇ ဢဝ်ဢွၵ်ႇ။ ပေႃးဢဝ်ဢွၵ်ႇမူတ်းမူတ်းသဵင်ႈသဵင်ႈယဝ်ႉၼႆ လေႃးၽႁဝ်းၵေႃႈၵေႇမႃး တေႃးသႁဝ်းၵေႃႈၵေႇမႃး မေႃးႁ မႃႇၼ တိတ်ႉထိႁဝ်းၵေႃႈၵေႇမႃး တေႃႇထိုင်မၼ်းပေႃး ၶုတ်းႁၢၵ်ႈႁူဝ်ဢွၵ်ႇမၼ်းလႆႈယဝ်ႉၼႆၵေႃႈ မၼ်းၵေႃႈတေၵတ်းယဵၼ်ၵႂႃႇ။ ၽွၼ်းဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇၵတ်းယဵၼ်ၼႆႉ ဢမ်ႇၶႂ်ႈလႆႈ ဢမ်ႇၶႂ်ႈမိူဝ်းၵေႃႈ မၼ်းတိုၼ်းတေမိူဝ်း။ ဢပႄႇသီႇၽုမ်ႇမိၼႆႉ သူးတွင်းမွင်းမိူဝ်းၼႆၵေႃႈ မၼ်းတိုၼ်းမိူဝ်း။ ဢၼ်ၼႆႉၵေႃႈ မၼ်းပဵၼ်ပဝ်ႉမၢႆဢၼ်သုင်သုတ်း တီႈဢၼ်ႁဝ်း လႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ဢၼ်ၼႆႉၵေႃႈ ႁဝ်းလႆႈသပ်းလႅင်းၵႂႃႇ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ယုမ်ႇယမ်ဝႃႈ ဢမ်ႇၵေႇၵေႃႈၼမ် ဢမ်ႇၼမ်ၵေႃႈၵေႇ ၵေႃႈယုမ်ႇယမ်ဝႃႈ တေလႆႈပွင်ႇၸႅင်ႈလႅင်းၸႂ်ၵၼ်ယူႇ။ ၵူၺ်းၵႃႈ ဢၼ်တေဢမ်ႇပွင်ႇၸႅင်ႈလႅင်းၸႂ် တႆးၼႆၵေႃႈ ဢၼ်ၼႆႉႁဝ်းၵေႃႈတေဢဝ်ပႃႇလိဝႃႈ ဢဝ်ငၢႆႈငၢႆႈၼေႃႈ။ ဢၼ်တေဢမ်ႇပွင်ႇၸႅင်ႈလႅင်းၸႂ် ၵႂၢမ်းတႆးတႄႉတႄႉၼႆၵေႃႈ တီႈတႄႉၵေႃႈ ၼႂ်းရုပ်ႈၼၢမ်ႇၶၼ်ႇထႃႇၼၼ်ႉ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ကိုယ်လို့ မရှိဘူး၊ ခေါင်းလို့ မရှိဘူး၊ ဗိုက်ဆိုလို့ မရှိဘူး၊ စိတ်ဆိုလို့ မရှိဘူး၊ ငါဆိုလို့ မရှိဘူး။ ကိုယ်ဆို စိတ်ဆို ငါဆိုလို့ အတ္တဒိဋ္ဌိ သမုဒယစၸ်ႉၸႃႇ၊ နာဆို ပူဆို ကျင်ဆိုလို့ ဒုက္ခစၸ်ႉၸႃႇ။ ကိုယ်လို့ မရှိ၊ ငါလို့ မရှိ၊ စိတ်လို့ မရှိဘူး၊ အနတ္တ။ ငါမဟုတ်ဘူး၊ ငါမပိုင်ဘူး၊ အနတ္တ။ ရုပ် ဝိညာဉ် ဝေဒနာ ငါမဟုတ်ဘူး၊ အနတ္တ။ ကိုယ်လို့ မရှိ၊ စိတ်လို့ မရှိ၊ ငါဆိုလို့ မရှိဘူး၊ အနတ္တ။ ၼေႃႈ ၶၼ်ႇထႃႇငႃးပႃး ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ဢၼ်ၼႆႉၵေႃႈ ဢဝ်ဢၼ်ၼႆႉလႄႈ ၸၢင်ႈတိုဝ်းၵမ် ဝူၼ်ႉတူၺ်းၵႂႃႇ ၼေႃႈ။ ကိုယ်မရှိဆိုလို့ ခဏခဏဆိုလို့ မလဲဘူး၊ ထိုင်ဆိုလို့ အေးအေးဆေးဆေးဆိုလို့ ထိုင်။ ငါလို့ နာတယ်၊ ငါမရှိဘူး။ စိတ်လို့ ကျင်တယ်၊ စိတ်လို့ မရှိဘူး။ နာလို့ မရှိ၊ ငါလို့ မရှိ၊ စိတ်လို့ မရှိဘူး၊ အနတ္တ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။